ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ဢၼတ်ႉတ လုၵ်ႉတီႈလႂ်မႃး ႁေႃးပၼ်တၵႃႇ မိူင်းပဵင်း ၼူၵ်ႉၸွၵ်ႇ ႁူဝ်ပူင်း တီႈဝတ်ႉဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ၵၢတ်ႇၵူႇ ဝဵင်းတူၼ်ႈတီး။ မီးယၢင်ႇပွင်ႇၸႂ် ၶႂ်ႈထၢမ်လွင်ႈသင် မီးယၢင်ႇၶွင်ႈၶမ်ၸႂ် ယႃႇပေဢၢၼ်းၼႃႇ ယႃႇပေဢၢႆ ပေႃးႁဝ်းဢမ်ႇထၢမ်ၵေႃႈ ႁဝ်းဢမ်ႇႁူႉ။ ပွၵ်ႈၶဝ်လူး ၶႂ်ႈထၢမ်ၼၼ်ႉလႃႇ။ ထၢမ် ပဵၼ်ယင် ထၢမ်တိၵ်းတိၵ်း။ ၸဝ်ႈလူင် ဝၼ်းၼိုင်ႈႁဵတ်း တွင်ႈပွင်ႇၸႂ် ထၢမ်ၶႃႈ။ ဢေႃႈ။ ၼိုင်ႈႁဵတ်းမႃး။ ဢေႃႈ ၶႃႈဝႃႈ ပေႃးတွင်းၸွမ်းလီလီၵေႃႈ ၵူၼ်းၸဵပ်းၼၼ်ႉ ပွင်ႁၢႆၵေႃႈ ႁမ်ႉႁၢႆၵႂႃႇ သၢဝ်မႃးလႄႈ ပဵၼ်ၼင်ႇၼႆၼႃႇၼေႃႈ ၵႅၼ်ႇဢွၵ်ႇမႃးတႄႉ ဢမ်ႇမၢႆၸဝ်ႈၼၼ်ႉလႄႈ ၶဝ်ၼႃႇ ပေႃးတူဝ် တွင်းၸွမ်းမိူၼ်ၼင်ႇ တေၼင်ႈလႆႈထႅင်ႈၼၼ်ႉၼႃႇ တႄႉ ဢၢင်ႈမွင်းၵႂႃႇ ၵႅၼ်ႇဢွၵ်ႇမႃးၶိုၼ်းတႄႉ ၶဝ်ၼၼ်ႉလႄႈ သမ်ႉမွင်းတေတဵမ် တေလႆႈမၢႆ တေလႆႈတွင်းၸွမ်း ဢၼတ်ႉတ တီႈလဵဝ်ၼေႃႈ။ ဢေႃႈ ၸႂ်ႈဢေႃႈ။ ပွၵ်ႈႁၼ် ႁၼ်သင်လႃႇ ႁၼ်သင် မိူဝ်ႈၼင်ႈလပ်းတႃႁၢႆ ႁၼ်သင်။ ႁၼ်ၼႃႇ မၼ်းၸဵပ်းၵႅၼ်ႇမႃးတိၵ်းတိၵ်း ဢၼ်ၶႃႈဝူၼ်ႉၼၼ်ႉၵေႃႈ ၶႃႈၵေႃႈ မိူဝ်ႈမၼ်းၸဵပ်းၵႅၼ်ႇၼႆႉ ပွၵ်ႈသိူဝ်းၸႂ်ဢႃႈ ၶၢၼ်ၸႂ်ဢႃႈ။ ဢႃႈ ၶၢၼ်ၸႂ်ၼႃႇ။ ဢဝ်ၵႅဝ်ႈမႃးၼႆႉ ၶႃႈဝႃႈ ၶႃႈၵေႃႈဝူၼ်ႉမႃး ၼၼ်ႉတႃႉ လႄႈၵေႃႈ ႁတ်းၸႂ်ဢႃႈ။ ၵႅၼ်ႇၼႃႇၵေႃႈ သမ်ႉၸႃႉ ၶႃႈၼၼ်ႉမၼ်း ၶႃႈၵေႃႈတွင်း ၶႃႈဝႃႈ ပၢင်ႇဝႃႈ သႂ်ႇဝႃႈ ၶႃႈဝႃႈ တွင်းလႄႈ ၵေႃႈ ၶႃႈဝႃႈ တေၼင်ႈလႆႈထႅင်ႈႁိုင်ၵႅၼ်ႇၼႃႇ ၼႆၵေႃႈ ၵႅၼ်ႇၶိုၼ်ႈမႃး ၵႅၼ်ႇယင်းၼႃႇ။ ၶႃႈႁိုဝ် တႄႉ တိတ်းတဵမ် 2 မူင်းၼႆႉ တေလႆႈႁိုဝ် ပေႃးတဵမ် ႁိုဝ်မၼ်းဢွၵ်ႇလီလီလူး။ ဢေႃႈ။ ၶႂ်ႈႁၢၵ်ႈၵေႃႈ ပွႆႇမၼ်းႁၢၵ်ႈ။ မၼ်းပဵၼ်ႁႃႉ ၶႂ်ႈႁၢၵ်ႈၵေႃႈ မၼ်း ႁိုဝ် ၼမ်ႉလၢႆးၶႂ်ႈလႆၵေႃႈ ပွႆႇမၼ်းလႆ၊ ႁိူဝ်ႇၶႂ်ႈတႅၵ်ႇၵေႃႈ ပွႆႇမၼ်းတႅၵ်ႇ၊ ၼမ်တၢၼ်ႇႁိုဝ်ၵေႃႈ လီတၢၼ်ႇၼၼ်ႉၼႃႇ။ ဢေႃႈ။ ၼၼ်ႉၼႃႇ ပေႃးႁဝ်းၸမ်တေတၢႆမႃးၼႆႉ မဵတ်ႉႁိူဝ်ႇပေႃးတၢၼ်ႇ မဵတ်ႉၶဝ်ႈၵၢပ်ႇ မဵတ်ႉၶဝ်ႈၶႅင် ၶဝ်ဝႃႈၼႃႇ။ ဢေႃႈ။ ဢွၵ်ႇၼမ်တၢၼ်ႇႁိုဝ်ၵေႃႈ လီတၢၼ်ႇၼၼ်ႉၼႃႇ။ ဢေႃႈ။ မၼ်းတေယႃ ယေႃးၵႃႇတၢင်းပဵၼ်ႁဝ်းတၢင်းၼႂ်းၵွၼ်ႇၼႃႇ။ ဢေႃႈ။ ယေႃးၵႃႇတၢင်းပဵၼ်ႁဝ်းၼႆႉ မၼ်းမိူၼ်ၼင်ႇယႂ်းၵုင်ႇၵၢဝ်ၼႆႉ။ ဢေႃႈ။ တူၺ်းလေႃႇ ပွၵ်ႈတူၺ်းလေႃႇ တီႈၸွမ်းၼႆႉ။ ဢေႃႈ။ ယေႃးၵႃႇၼႆႉ ဢေႃႈ။ ယႃသင်ၶႂ်ႈၶႅၼ်ႇတၢၼ်ႇႁိုဝ်ၵေႃႈ ဢမ်ႇပေႉလႆႈ။ ဢေႃႈ။ ပေႃးဢမ်ႇလႆႈယႃဢၼတ်ႉတၼႆႉ။ ဢေႃႈ။ ဢၼတ်ႉတၼႆႉ ႁႂ်ႈပႅတ်ႈလႆႈၼႃႇ။ ဢေႃႈ။ ပေႃးႁႂ်ႈပႅတ်ႈၵေႃႈ ၶႅမ်ႉမူတ်းၼႃႇ။ ဢေႃႈ။ ပေႃးဝႃႈ ႁဝ်းမီးယေႃးၵႃႇၼႂ်းတူဝ်ၼမ်ၼႆၵေႃႈ မၼ်းတေလၢင်ႉဝႆးၼႃႇ၊ မၼ်းတေလၢင်ႉဝႆးၸိူဝ်း။ ဢေႃႈ။ ႁၼ်ၸဵပ်းႁဝ်း ဢၼ်ပိူၼ်ႈၼင်ႈၼိမ်ၼိမ် ပိူၼ်ႈႁၼ်ၸဵပ်း ႁၼ်တုၵ်ႉၶၼႆႉ ယႃႇပေၶွႆပိူၼ်ႈ။ ဢေႃႈ။ မၼ်းၼၢၼ်းလႆႈၼႃႇ။ ဢေႃႈ။ ဢၼ်မၼ်းႁၼ်ၸဵပ်း ႁၼ်တုၵ်ႉၶဝႆးၼႆႉ မၼ်းလႆႈၽႆးၼႃႇ။ ဢေႃႈ။ လႆႈဝႆးၼႃႇ။ ဢေႃႈ။ ပေႃးမၼ်းႁၼ်ၸဵပ်း ပေႃးမၼ်းႁၼ်ၵဝ်မႃးယဝ်ႉၼႆ ဢၼ်တီႈဝႃႈ လုၵ်ႈၵဝ် ႁိူၼ်းၵဝ် ငိုၼ်းၵဝ်ဝႃႈ ၶမ်းၵဝ်ဝႃႈ ဢုၵ်ႉၸႃႇငိုၼ်းၶမ်း ဢီႈသင်ၵဝ်ၼႆႉ မၼ်းၶုၵ်းၸႂ်လႆႈဢေႃႈ။ ဢေႃႈ။ မၼ်းႁၼ်ၵဝ်ၵမ်းၼိုင်ႈၼၼ်ႉ။ ဢေႃႈ။ ယူႇလၢႆၽြႃးပဵၼ်ၸဝ်ႈဝႃႈ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်ၵဝ်ၼၼ်ႉၼႃႇ။ ဢေႃႈ။ တေလႆႈဢဝ်ၵဝ်ဢွၵ်ႇၼၼ်ႉၼႃႇ။ ဢေႃႈ။ ပေႃးဢဝ်ၵဝ်ဢွၵ်ႇလႆႈၵေႃႈ ၶႅမ်ႉဢေႃႈ။ ဢေႃႈ။ ၼၼ်ႉၼႃႇ ပေႃးႁၼ်ၸဵပ်း ၸဵပ်းၼႆႉ ၸဵပ်းၼႆႉ မၼ်းပဵၼ်ၵၢၼ်မၼ်းၼႃႇ။ ဢေႃႈ။ သင်ႇမၼ်းၵေႃႈဢမ်ႇလႆႈ။ ၵမ်းႁဵတ်းသင်လႄႈ မၼ်းပဵၼ်ၵၢၼ်မၼ်းၼႃႇ။ ၸဵပ်းၼႆႉ မၼ်းဢမ်ႇမီးဢၼ်လဵဝ်ဢႃႈ၊ မၼ်းမီးၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇ ဝႆ ၶူမ်း တႆႇ မႆႈ မႆႈ ႁွၼ်ႉ ႁွၼ်ႉ ၸိူဝ်းၼႆႉ ႁၼ်ဝႆးၼႃႇ။ ဢေႃႈ။ ပေႃးဝႃႈ ဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇၼႆႉ မၼ်းပဵၼ်ထၢတ်ႈလူမ်းဢႃႈ။ ဢေႃႈ။ ဢၼ်မႆႈ ဢၼ်သႅပ်ႇၼႆႉ မၼ်းပဵၼ်ထၢတ်ႈၾႆးဢႃႈ။ ၼႆႉမၼ်းႁၼ် ဢေႃႈ ဢွၼ်တၢင်းသုတ်းဢႃႈ ႁၼ်ဝႆးၼႃႇ။ ဢေႃႈ။ ဢၼ်ၼႆႉ မၼ်းပဵၼ်ၵၢၼ်ၶွင်မၼ်းၼႃႇ။ ဢၼ်မိူဝ်ႈမၼ်းၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇယူႇၼၼ်ႉ မိူဝ်ႈမၼ်းၸဵပ်း မၼ်းၵႅၼ်ႇယူႇၼၼ်ႉၼႆႉ မၼ်းတုၵ်ႉ မၼ်းၶၢၼ်ၸႂ်ဢႃႈ။ ဢေႃႈ။ မိူဝ်ႈမၼ်းၶၢၼ်ၸႂ် မိူဝ်ႈဢၼ်ႁူႉၸၵ်းဝႃႈၶၢၼ်ၸႂ်ၼႆႉ ၵႂႃႇတတ်းတီႈဢၼ်မၼ်းၶၢၼ်ၸႂ်ၼၼ်ႉ။ ဢေႃႈ။ တတ်းပႅတ်ႈတီႈဢၼ်မၼ်းၶၢၼ်ၸႂ်ၼၼ်ႉ ဢၼတ်ႉတၼႆႉၼၼ်ႉ။ ဢေႃႈ။ ယႃႇပေၵႂႃႇၸွမ်းတတ်းတီႈဢၼ်မၼ်းပဵၼ်ၼၼ်ႉ။ ဢေႃႈ။ ၶိုဝ်းၸွမ်းတတ်းတီႈဢၼ်ၸႂ်ႁူႉ ၸႂ်ႁူႉဝႃႈၶၢၼ်ၸႂ်ၼၼ်ႉ။ ဢေႃႈ။ ပေႃးၵႂႃႇၸွမ်းမၼ်းတိၵ်းတိၵ်းၼႆ မိူၼ်ဢႃႈတီႈပေႉမၼ်းၵေႃႈ သမ်ႉႁၢႆၵႂႃႇ။ ဢေႃႈ။ ထၢင်ႇဝႃႈမၼ်းတေဢမ်ႇပေႃႇ သမ်ႉၵႂႃႇပေႃႇတၢင်ႇတီႈတၢင်ႇတီႈၼႆ တိၵ်းတိၵ်း ဢေႃႈ ပေႃးႁဝ်းၸွမ်းမၼ်း ဢေႃႈ တေဢမ်ႇလႆႈၸွမ်း။ ဢေႃႈ။ ၵၢၼ်မၼ်းၵေႃႈ ၶိုဝ်းမၼ်းႁဵတ်းၵၢၼ်မၼ်း မိူၼ်ၼင်ႇ ပေႃးႁေႃႈၵႃးမႃးၵေႃႈ ဢၼ်ၸဵပ်းၵႅၼ်ႇၼႆႉ မၼ်းပဵၼ်ၼမ်ႉမၼ်းၼႆ။ ဢေႃႈ ပေႃးႁေႃႈၵႃးၵေႃႈ လူဝ်ႇတူၺ်းတၢင်းၼႃႈတၢင်းလင်ၼႆ။ ဢေႃႈ ပေႃးဝႃႈၾႆးလႅင်မႃးၵေႃႈ ၵိုတ်းပၼ်ၼႆ၊ ပေႃးၾႆးၶဵဝ်ၵေႃႈ ယဵပ်ႇၵႂႃႇတၢင်းၼၼ်ႉၼႆ။ ဢေႃႈ ပေႃးဝႃႈမၼ်းလႆႈလႃႈလႃႈ ဢေႃႈ ဢၼ်ၼႆႉမၼ်းဢမ်ႇၸႂ်ႈတူဝ်ၵဝ်လူး၊ ဢၼ်ၸဵပ်းၵႅၼ်ႇၼႆႉ မၼ်းဢုပ်ႉပိူင်ႇလႆႈလူး ဢၼတ်ႉတၼႆၼၼ်ႉၼႃႇ၊ မိူၼ်ၼင်ႇၾႆးလႅင်ၵိုတ်းဝႆႉၵမ်းၼိုင်ႈၼၼ်ႉၼႃႇ။ ဢေႃႈ ၵေႃႈၼႆ ပေႃးဝႃႈၾႆးၶဵဝ်ၼႆၵေႃႈ ဢၼတ်ႉတၵႂႃႇတိၵ်းတိၵ်းၼၼ်ႉ။ ဢေႃႈ ၼၼ်ႉၵူၺ်းၼင်ႇၵဝ်ႇ။ ဢၼ်ၸဵပ်းၼႆႉ မၼ်းပဵၼ်တုၵ်ႉၶသဵတ်ႈၸႃႇ။ ဢေႃႈ ၼၼ်ႉလႄႈ မၼ်းယၢပ်ႇ။ ဢေႃႈ ၵေႃႈၵႃႈမိူဝ်ႈဢၼ်လမ်ႇလွင်ႈ တႄႉတႄႉၼၼ်ႉ မိူၼ်ႁဝ်းဢွၵ်ႇၶၢဝ်းတၢင်းၼၼ်ႉၼႃႇ မၼ်းၶႂ်ႈပဵၼ်သင်ၵေႃႈယဝ်ႉယၢပ်ႇ။ မိူၼ်ႁဝ်းတေဢွၵ်ႇၶၢဝ်းတၢင်း ႁဝ်းလွင်ႈမီးတၢင်းဢဵၼ်းဢၢၼ်းၶွင်ႁဝ်းၼၼ်ႉၼႃႇ။ မိူၼ်ၼင်ႇပေႃးဢွၵ်ႇတီႈမႃးတီႈၼႆႈၼႆၵေႃႈ ဢမ်ႇပႆႇထိုင်ၵၢတ်ႇၵူႇတႄႉၵေႃႈ ဢမ်ႇပႆႇလိုဝ်ႈတီႈလႂ်တိူဝ်ႉၼႆၼၼ်ႉၼႃႇ။ ဢေႃႈ ဢၼ်ၼၼ်ႉၵေႃႈ ဢထိၵလမ်ႇလွင်ႈမၼ်းတႄႉ။ ဢေႃႈ မၼ်းၶႂ်ႈပဵၼ်သင်ၵေႃႈယဝ်ႉယၢပ်ႇ။ ပေႃးႁဝ်းၼင်ႈ ဢဝ်သၢႆႉမႃးၶႂႃၵေႃႈလီ ဢဝ်ၶႂႃမႃးသၢႆႉၵေႃႈလီ ၼင်ႈတေႃႇထိုင်မၼ်းပေႃး ထိုင်ၶိင်ႇၶၢဝ်းယၢမ်းမၼ်းပေႃးသုတ်းၵွၼ်ႇ ၶႂ်ႈပဵၼ်ၵေႃႈ ပေႃးပဵၼ်။ ဢေႃႈ ဢၼ်ၼႆႉ ပေႃးႁဵတ်းၵႂႃႇမၢၼ်ႇမၢၼ်ႇၼႆတႄႉၵေႃႈ မၼ်းတေထူပ်းဢႃႈ။ ဢေႃႈ ယႃႇပေၵူဝ်လူး မၼ်းပဵၼ် ယႃႇပေဢၢႆ။ ဢေႃႈ ၶႂ်ႈႁၵ်ႉၵေႃႈ ပွႆႇမၼ်းႁၵ်ႉ၊ ၼမ်ႉလၢႆးၶႂ်ႈလႆ ပွႆႇမၼ်းလႆ၊ ႁိူဝ်ႈၶႂ်ႈတႅၵ်ႇ ပွႆႇမၼ်းတႅၵ်ႇ မၼ်းပဵၼ်။ ဢေႃႈ ၶိုဝ်းမၼ်းဢွၵ်ႇလီလီလူး။ ဢေႃႈ ဢွၵ်ႇၼမ်တၢၼ်ႇၼိုင်ႈလီတၢၼ်ႇၼၼ်ႉ။ ၽႂ်ၶႂ်ႈထၢမ်မႃးထၢမ် မီးယၢင်ႇထၢမ် ပေႃးၶႂ်ႈမီးယၢင်ႇ ၼၼ်ႉၼႃႇ မၼ်းမီးယၢင်ႇၼမ်။ ၼၼ်ႉၼႃႇ ပေႃးမိူဝ်ႈလႂ်ၼႆႉ မၼ်းႁၼ်ၵဝ်မႃးမိူဝ်ႈၼၼ်ႉၼႃႇ။ ဢေႃႈ မၼ်းၵဝ်ၼႆႉ မၼ်းပဵၼ်ႁဵတ်ႇႁၢၵ်ႈဢဝ် ဢၵျွင်းတုၵ်ႉၶၵမ်းလဵဝ်။ ဢေႃႈ ၼႂ်းပႃႇလိႁွင်ႉဝႃႈ သမုတယဝႃႈ။ ဢၼ်ၼႆႉ မၼ်းပဵၼ်ႁဵတ်ႇတီႈႁဵတ်းႁႂ်ႈႁဝ်းတၢႆၵိူတ်ႇဢႃႈ။ ဢေႃႈ ႁဵတ်းႁႂ်ႈႁဝ်းမႃးလႆႈၸႃႇတိ ၸရႃႇ ပျႃႇထိ မရၼၼႆႉ။ ဢၼ်ၼႆႉ ႁဵတ်းႁႂ်ႈႁဝ်းၵိူတ်ႇၵိူတ်ႇတၢႆတၢႆယူႇယဝ်ႉ။ ပေႃးဢဝ်တူဝ်ၼႆႉဢွၵ်ႇၵေႃႈ တေဢမ်ႇတၢႆဢမ်ႇၵိူတ်ႇဢႃႈ။ ဢေႃႈ ပဵဝ်ၼႃႇ။ ဢရိယႃႇဢၼ်ဝႃႈၼၼ်ႉ ၵေႃႉၵႂႃႇတၢင်းၼႃႈ ဢမ်ႇၶိုၼ်းလင်။ ဢေႃႈ ႁဝ်းတေလႆႈပဵၼ်ဝၼ်းၼိုင်ႈ။ ဢေႃႈ ပေႃးႁဝ်းဢမ်ႇၵူဝ်မၼ်း ႁဵတ်းၵႂႃႇမၢၼ်ႇမၢၼ်ႇ ဢမ်ႇမျၢတ်ႈၵေႃႈ ယႃႇပေသုမ်းၼၼ်ႉၼႃႇ။ ဢေႃႈ ၼႂ်းၶၢဝ်းမၢင်ပွၵ်ႈ မိူဝ်ႈတူဝ်ၸဝ်ႈသြႃႇထူပ်းလႆႈၵေႃႈ ႁဵတ်းဝေႇယႃႇဝိတ်ႉၸၵူၺ်း။ ဢေႃႈ တႄႇမၼ်းၼင်ႈၶဝ်ႈဢထိထၢၼ်ႇ 3 ဝၼ်း 7 ဝၼ်း 9 ဝၼ်း မိူၼ်ပိူၼ်ႈ။ ဢေႃႈ ၵူၼ်းတၢင်းႁိူၼ်းၵေႃႈ မႃးၶဝ်ႈမူတ်း ပေႃႈၸဝ်ႈသြႃႇၼႆႉ ယင်းတိုၵ်ႉယူႇတီႈႁိူၼ်းၼႆႉ ပဵၼ်ယေႃးၵႃႇ ယင်းသႂ်ႇပႅပ်ႉတီႈယဵဝ်ႈ လႆႈၼွၼ်းၼင်ႈၵိၼ် လႆႈၼွၼ်းၵိၼ်ဢႃႈ။ ဢေႃႈ ၵူၼ်းလုမ်းလႃးယင်းဢမ်ႇမီးဢႃႈ။ ၵူၺ်းၵႃႈ မၼ်းဢမ်ႇမီးၵူၼ်းႁဵတ်းဝေႇယႃႇဝိတ်ႉၸၼႆလႄႈ ဢဝ်ပုၼ်ႈၽွၼ်းတႃႇတေမႃးသူင်ႇ။ ဢေႃႈ ၵေႃႈၼႆ မီးၶိင်ႇၶၢဝ်းယၢမ်းၼင်ႈတႄႉတႄႉၵေႃႈ မိူဝ်ႈပၢႆးၶမ်ႈၵူၺ်း။ ဢေႃႈ ၵေႃႈၼႆ ပေႃးထိုင်ဝၼ်းထူၼ်ႈသၢမ်မႃးယဝ်ႉၼႆ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းလူႉၵႂႃႇၵမ်းလဵဝ်ၵၼ်ၼႃႇ။ ဢေႃႈ ၵူၺ်းၵႃႈ ႁဝ်းတေလႆႈႁူႉဝႆႉဝႃႈ ပေႃးႁဝ်းႁဵတ်းၵၢၼ်သင်ၵေႃႈ ၶိုဝ်းပႃးၸႂ်ၵၼ်ၼၼ်ႉၼႃႇ။ ဢေႃႈ မိူၼ်ၼင်ႇပေႃးႁဵတ်းၵၢၼ် မိူၼ်ၼင်ႇႁဝ်းယူႇတၢင်းႁေႃတၢင်းႁိူၼ်းၼႆႉ ႁဝ်းႁဵတ်းၵၢၼ်ႁေႃၵၢၼ်ႁိူၼ်းၼႆႉၵေႃႈ ႁဵတ်းၵၢၼ်ၵႃႉၵၢၼ်ၶၢႆၵေႃႈ ႁဝ်းၵေႃႈပႃးၸႂ်ဢၼ်ၼၼ်ႉ။ ဢေႃႈ ပေႃးဢၼ်လႂ်ႁဝ်းပႃးၸႂ်ၼႆႉ မၼ်းတေဢွင်ႇ ႁဵတ်းသင်ၵေႃႈယဝ်ႉဢႃႈ။ ဢေႃႈ ပေႃးႁဝ်းဢမ်ႇပႃးၸႂ် ပေႃးႁဝ်းႁဵတ်းဢၼ်လႂ်ၵေႃႈလီ ႁဵတ်းၵႂႃႇမူတ်း ဢၼ်လႂ်ၵေႃႈႁူႉၵႂႃႇမူတ်းၼႆတႄႉ မၼ်းဢမ်ႇပေႃးဢွင်ႇ။ မၼ်းမီးဝႆႉၸိူင်ႉမိူဝ်ႈၵႃႈပၢၼ် မိူဝ်ႈမိူင်းသၵ်ႉၵသိလႃႇၼၼ်ႉဝႃႈ ၶဝ်ၵႂႃႇႁဵၼ်းပိင်ႇၺႃႇ တႆးၵေႃႉၵၼ် မီးယူႇ 20-30 ၵႂႃႇႁဵၼ်းပိင်ႇၺႃႇ တီႈမိူင်းသၵ်ႉၵသိလႃႇၼၼ်ႉ။ မၼ်းသမ်ႉပိင်ႇၺႃႇၽၢႆၼႃႇ ဢၼ်လႂ်ၵေႃႈမၼ်းမေႃသဵင်ႈသဵင်ႈ ဢၼ်လႂ်မၼ်းမေႃမၼ်းမီး။ ဢေႃႈ ၵူၺ်းၵႃႈ ပေႃးမၼ်းၵႂႃႇႁဵတ်းတၢင်းၵႃႉတၢင်းၶၢႆယဝ်ႉၼႆ ဢၼ်လႂ်ၵေႃႈပိူၼ်ႈႁွင်ႉ မၼ်းၵေႃႈဝႃႈမေႃ ဢၼ်ၼႆႉၵေႃႈမေႃ ဢၼ်ၼႆႉၵေႃႈမေႃၼၼ်ႉၼႃႇ မိူၼ်လၵ်ႉသမႃးၼၼ်ႉၼႃႇၼေႃႈ။ ဢေႃႈ ပိူၼ်ႈဝႃႈဢၼ်လႂ်လူဝ်ႇလႆႈငိုၼ်းၵူၺ်းလူး ပေႃးဝႃႈမေႃၼႆ တိုၼ်းဝႃႈၼၼ်ႉၼႃႇ တိုၼ်းမေႃတိၵ်းတိၵ်းၵၼ်ၼႃႇ။ ယူႇလၢႆဢႃႈ မိူၼ်လၵ်ႉသမႃးၵေႃႈမိူၼ်ၵၼ်ၼႃႇ ဢၼ်မၼ်းၵဵင်ႇလူၺ်ႈလွင်ႈၵၢၼ်မၢၵ်ႇဢုတ်ႇ မၼ်းၵေႃႈလူဝ်ႇၵဵင်ႇလူၺ်ႈၵၢၼ်မၢၵ်ႇဢုတ်ႇၵူၺ်း။ လိူင်ႈမႆႉၵေႃႈပဵၼ်လိူင်ႈမႆႉၵူၺ်း လိူင်ႈသီၵေႃႈပဵၼ်လိူင်ႈသီၵူၺ်း။ ၵူၼ်းဢၼ်ႁဵတ်းလိူင်ႈမႆႉ သမ်ႉမႃးႁဵတ်းလိူင်ႈသီၵေႃႈ ဢမ်ႇၶဝ်ႈၵၼ်ၼင်ႇၵဝ်ႇ ၽၢႆႇလႂ်ၽၢႆႇၼၼ်ႉၼၼ်ႉၼႃႇ။ ၵေႃႈၼႆ ပေႃးႁဵတ်းၸိူင်ႉၼၼ် မၼ်းၵေႃႈဢမ်ႇမီးငိုၼ်းမီးၶမ်းမီးပွၵ်ႈ ဢၼ်လႂ်ပိူၼ်ႈႁွင်ႉၵေႃႈဝႃႈ မၼ်းမေႃမူတ်းမူတ်း ၵႂႃႇႁဵတ်းမူတ်းမူတ်း ဢၼ်လႂ်ၵေႃႈ ၵၢၼ်မၼ်းၼမ်ပူၼ်ႉဢဝ်လူး ၵမ်းၼႆႉ တေႁဵတ်းဢၼ်လႂ်တႄႉတႄႉၵေႃႈ ဢမ်ႇၸၢင်ႈႁဵတ်းၼႃႇ။ ၵူၺ်းၵႃႈ ဢၼ်ၶဝ်ၵႂႃႇႁဵၼ်းမႃးၸွမ်းမၼ်းၼႆႉ သမ်ႉမေႃဢၼ်လဵဝ်ပိူင်လဵဝ်ၵူၺ်း။ ၵူၺ်းၵႃႈ ၵေႃႉလႂ်ၵေႃႉၼၼ်ႉၵေႃႈ သမ်ႉဢွင်ႇၵႂႃႇ။ ၵေႃႈၼႆ မၼ်းၵေႃႈသမ်ႉၶိုၼ်းပွၵ်ႈၵႂႃႇႁႃသြႃႇမၼ်း မၼ်းဢမ်ႇပေႃးၸႂ်ၼၼ်ႉၼႃႇ။ သြႃႇႁဝ်းၼႆႉ ၸႂ်ၵူတ်ႉ သွၼ်ၵေႃႈသွၼ်မိူၼ်ၵၼ် ၶႃႈၼႆႉမေႃၵူႈမဵဝ်း ႁဵတ်းသင်ၶႃႈႁဵတ်းသင်ၵေႃႈ ပေႃးဢမ်ႇဢွင်ႇ။ ဢၼ်ပိူၼ်ႈၼႆႉ မေႃမဵဝ်းၼိုင်ႈသွင်မဵဝ်း ပိူၼ်ႈယင်းႁဵတ်းဢွင်ႇ။ ၵေႃႈၼႆ သြႃႇမၼ်းပျႃးပိင်ႇၺႃႇၼႆႉ မၼ်းၼႃႇ ၶိုၼ်ႈတူၼ်ႈမႆႉလႄႈၼႆႉ ပေႃးၶိုၼ်ႈၵႂႃႇတူၼ်ႈမႆႉၵေႃႈ ၸႂ်ႉတပႄးမႃးသၼ်ႇၵမ်းၼႆႉ။ ပေႃးသၼ်ႇယဝ်ႉၵေႃႈ တီႈဢၼ်မၼ်းၶႅင်ၼႆႉ တီႈဢၼ်မၼ်းဢူၼ်ႈၼႆႉ မၼ်းၶွၼ်းၼႃႇလူး မၼ်းဢမ်ႇၸၢင်ႈၵႂႃႇယၢပ်ႇ မၼ်းၵႂႃႇၵေႃႉၵႂႃႇၵွတ်ႇဝႆႉ တီႈဢၼ်မၼ်းၶႅင်ၼၼ်ႉၼႃႇ။ ဢေႃႈ မီးၵိင်ႇလဵဝ်ၼၼ်ႉ မၼ်းၶႅင်။ မိူၼ်ၼင်ႇၼၼ်ၼင်ႇၵဝ်ႇ ပိင်ႇၺႃႇတၢင်းမေႃဢၼ်ဝႃႈၼၼ်ႉ မိူဝ်ႈဢမ်ႇလူဝ်ႇမေႃသဵင်ႈသဵင်ႈ။ ဢေႃႈ ပေႃးဝႃႈမၼ်းထိုင်လႆႈၵိၼ်ၼႆ မဵဝ်းၼိုင်ႈၵေႃႈလႆႈၵိၼ်ဢႃႈၼႆ သြႃႇဝႃႈၸိူင်ႉၼၼ်။ မၼ်းၸင်ႇတေၶိုၼ်းပွၵ်ႈမႃး ဢၼ်လႂ်မၼ်းၵဵင်ႇတႄႉတႄႉၵေႃႈ မၼ်းၵေႃႈႁဵတ်းဢၼ်ၼၼ်ႉ မၼ်းၵေႃႈၸင်ႇတေယဝ်ႉၵႂႃႇ။ မၼ်းၵေႃႈမိူၼ်ၼင်ႇၼၼ်ၼင်ႇၵဝ်ႇ ၵၢၼ်ႁဵတ်းတြႃးၵေႃႈ မိူဝ်ႈလႂ်မိူဝ်ႈၼၼ်ႉ မိူၼ်ၼင်ႇ ႁဝ်းမႃးႁဵတ်းၵၢၼ်တြႃးၼႆႉၵေႃႈ လွင်ႈဢၼ်တႂ်ႈ လွင်ႈၼိူဝ် လွင်ႈသုၵ်ႉသၵ်ႉ ဢၼ်တေၸၢင်ႈမႃးယႃႉမႃးၵဝ်းႁဝ်းၼၼ်ႉၼႆႉၵေႃႈ ဢဝ်သိမ်းပႅတ်ႈၵမ်းၼိုင်ႈၵွၼ်ႇ။ မိူဝ်ႈလဵဝ်ၼႆႉ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ႁဝ်းလူႇပၼ်ၽြႃး တြႃး သင်ႇၶႃႇယဝ်ႉ။ မႃး ႁဝ်းဢမ်ႇမီးၽူဝ် ႁဝ်းဢမ်ႇမီးမေး ႁဝ်းဢမ်ႇမီးလုၵ်ႈမီးလၢင်း ဢမ်ႇမီးႁေႃမီးႁိူၼ်းယဝ်ႉ။ ၼႂ်းၸူဝ်ႈတီႈႁဝ်းၶဝ်ႈဢထိတ်ႉထၢၼ်ႇ ဝၼ်းၵေႃႈလီ 2 ဝၼ်းၵေႃႈလီ။ ဢေႃႈၶႃႈ။ ပေႃးႁဵတ်းၸိူင်ႉၼႆယဝ်ႉၼႆတႄႉၵေႃႈ မၼ်းတေပွင်ႇၸႂ်ငၢႆႈ။ ဢေႃႈၶႃႈ။ ဢၼ်ၼႆႉ တူဝ်ထူပ်းၸဝ်ႈသြႃႇႁဝ်းႁဵတ်းမႃး။ ဢေႃႈ ၵေႃႈၼႆ ပေႃးထိုင်ပဵၼ်ၸိူင်ႉၼႆၵေႃႈ လူႉၵႂႃႇမူတ်းၼႆ။ ဢႃႇရူမ်ႇမၼ်းပဵဝ်ႇၼႃႇ ပိူၼ်ႈၶႂ်ႈဢဝ်ငိုၼ်းမႃးၵွင် သွင်ၼႃႈမွၵ်ႈၵႃႈ ဢၢၼ်ႇႁူဝ်ပၢၵ်ႇႁဵင်လၢၼ်ႉ မၼ်းၵေႃႈဢမ်ႇၶႂ်ႈလႆႈ။ ဢေႃႈ။ တင်းဢရသႃႇဢၼ်ပဵဝ်ႇမၼ်းၼႃႇ။ ဢေႃႈ။ ၵူၺ်းၵႃႈ မၼ်းပဵဝ်ႇတၢၼ်ႇၼၼ်ႉသေတႃႉၼႆၵေႃႈ ၸႂ်ၼႆႉမၼ်းဢမ်ႇပိူင်ႈတိူဝ်ႉ။ ဢေႃႈ။ တိုၼ်းႁူႉတူဝ်ၸႂ်ၸဝ်ႈၵဝ်ႇဝႃႈ ၸႂ်ၸဝ်ႈၵဝ်ႇ ဢၼ်တီႈၵဝ်ႇၵဝ်ႇၼႆႉ မၼ်းယင်းတိုၵ်ႉမီးယူႇ။ မၼ်းပိူင်ႈတၢင်းၼွၵ်ႈ ၵူၺ်းၵႃႈ မၼ်းဢမ်ႇပိူင်ႈတၢင်းၼႂ်းတိူဝ်ႉ။ ဢေႃႈ။ ၵူၺ်းၵႃႈ မၼ်းလႅၵ်ႈလၢႆႈၸိူင်ႉႁိုဝ်ၼႆ ၵူႈပွၵ်ႈပွၵ်ႈၼႆႉ ပဵၼ်ၵူၼ်းတီႈ မေႃလၢတ်ႈ။ ပေႃးႁဝ်းဝႃႈ မိူဝ်ႈၵႃႈပၢၼ် မိူဝ်ႈပဵၼ်ၸဝ်ႈသၢင်ႇ မုၼ်ၸၢင်းၶႂ်ႈႁၢႆႉဢႃႈ ပေႃးဝႃႈ ထိုင်လႄႈလူဝ်ႇပၼ်သိၼ်ဢဝ်ၼႆ ဢလူဝ်ႇတီႈၵူဝ်ၼႃႇ ပေႃးသၼ်ႇၼႃႇ ပေႃးတေပၼ်သိၼ်ၼိုင်ႈပွၵ်ႈၼႆ တႃႇတေဢုပ်ႇဢူဝ်းၵၼ်ၸိူင်ႉၼႆ ဢူဝ်း ၶႅၼ်းယၢပ်ႇ ဢၼ်တေဢၢႆၼႃႇ ပေႃးမေႃဢုပ်ႇပိူၼ်ႈ။ မိူဝ်ႈထိုင်ၶၢဝ်းယၢမ်းၼၼ်ႉၼႆႉ မႅၵ်ႉမီးတီႈလႂ် မႆးမီးတီႈလႂ် ၵႂႃႇႁႃသွၵ်ႈၵေႃႈ ၶႂ်ႈလၢတ်ႈၼႃႇ။ တြႃးတီႈဢၼ်လႆႈပဵၼ်ၸိူင်ႉၼႆ ၶႂ်ႈလၢတ်ႈၼႆ ယေႃးၵီႇၶဝ်ၼၼ်ႉၼႃႇ။ ပေႃးပဵၼ်ၸိူင်ႉၼႆၵေႃႈ ဝၼ်းထႅင်ႈသွင်မႃးၵေႃႈ တူဝ်ၵေႃႈပဵၼ်တူဝ် ၸႂ်ၵေႃႈပဵၼ်ၸႂ် သမ်ႉႁၼ်ပိူၼ်ႈၼင်ႈယူႇ ႁဝ်းၵေႃႈၼင်ႈယူႇ။ ၵမ်းၼႆႉ ထိုင်သုတ်းမႃးၼႆႉၵေႃႈ ယူတ်းယွၼ်ႇမႃႇၼ ၵူၼ်းၸၢႆးၸဝ်ႈၵဝ်ႇၼၼ်ႉၼႃႇ မၼ်းၼင်ႈတြႃးၵေႃႈ ဢဝ်သၢႆႉမႃးၶႂႃ ၼင်ႈယဝ်ႉၵေႃႈ ယၢင်ႇမၼ်းပေႃႇပေႃႇၵိူတ်ႇၶိုၼ်ႈမႃးၵေႃႈ ပေႃးၶႆႈသႂ်ႇၼႃႈသႂ်ႇၼင်ႇၵဝ်ႇ ႁဵတ်းတြႃးၼႆႉၵေႃႈ ပေႃးၵၢၼ်ႉ ပေႃးၶႂ်ႈၵၢၼ်ႉမႃးၵေႃႈ ၵူၺ်းၵႃႈ ၵေႃႈတိုၼ်းယုမ်ႇယမ်သတ်ႉထႃႇၼၼ်ႉၼႃႇ။ မိူဝ်ႈမၼ်းလူႉၵႂႃႇၼႆႉ မၼ်းသတ်ႉထႃႇၼႃႇဝႃႈ ၽြႃးပဵၼ်ၸဝ်ႈၼႆႉ မၼ်းတိုၼ်းယုမ်ႇၼႃႇဝႃႈ။ ပေႃးပဵၼ်ၸိူင်ႉၼၼ်ၼႆၵေႃႈ မႃးၼင်ႈထႅင်ႈ ပေႃးမႃးၼင်ႈယဝ်ႉၼႆၵေႃႈ ၼင်ႈသတ်းတႆႈပိူၼ်ႈၵေႃႈ ပိူၼ်ႈပေႃး ပိူၼ်ႈပေႃးၵေႃႈ ႁဝ်းဢမ်ႇပေႃး။ ဢွၼ်တၢင်းၼႆၵေႃႈ 4 ၸူဝ်ႈမူင်း 5 ၸူဝ်ႈမူင်း 6 ၸူဝ်ႈမူင်း ႁဵတ်းၸိူင်ႉၼႆ။ ၵူႈပွၵ်ႈပွၵ်ႈ မိူဝ်ႈႁူဝ်လူႇတႄႉ ႁဝ်းဢမ်ႇယၢမ်ႈၽိုၵ်းမႃးတႄႉတႄႉ ႁဝ်းဢမ်ႇမီးသြႃႇသုမႃးၼႃႇ။ ပိူၼ်ႈဝႃႈ ပုတ်ႉထူဝ်ႉၵေႃႈ ပုတ်ႉထူဝ်ႉပဵၼ်သင်ၵေႃႈဢမ်ႇႁူႉ၊ ဢရႁင်ႇပဵၼ်သင်ၵေႃႈဢမ်ႇႁူႉ၊ လႃႈလီႈႁဵတ်းၵႂႃႇၵူၺ်းၼင်ႇၵဝ်ႇ။ ၼင်ႈလႆႈတႄႉတႄႉၵေႃႈ 1 ၼႃႇရီႇ တူၵ်းမၢၵ်ႇၸွမ်းမႄႈ ယၢတ်ႇၼမ်ႉၸွမ်းမႄႈ ၽၢႆႇသၢင်းၸႅၼ်ႇၸွမ်းမႄႈ ၸိူင်ႉၼႆၵူၺ်း။ ႁဵတ်းသင်ၵေႃႈ ဢမ်ႇပႆႇႁူႉၼၼ်ႉၼႃႇ၊ ႁဵတ်းၵေႃႈဢမ်ႇႁူႉၼၼ်ႉၼႃႇ။ ၵေႃႈၼႆ ႁဝ်းသမ်ႉမႃးၼင်ႈ 2 ၼႃႇရီႇလႄႈ သမ်ႉႁိုဝ်ၼိုင်ႁိုဝ်တူင်ႉၼႆ ၼႆၵေႃႈၶၢၼ်ၸႂ်ယူႇ။ မႃးယူႇသွင်ၼႃႈပိူၼ်ႈၼႆ သမ်ႉဢွၼ်ႁူဝ်ပိူၼ်ႈၼေႃႈ။ ၼႂ်းၸႂ်ၵေႃႈ ၶဝ်ႈမႃးလိုၵ်ႉ ပေႃးၵေႃႈမႃးယူႇတၢင်းၼႃႈပိူၼ်ႈၼႆ ၵဝ်ပေႃးဢမ်ႇၶႂ်ႈယိူၼ်ႉလႆႈ ဢမ်ႇဢူတ်းလႆႈဢႃႈ၊ ၵဝ်ၶႂ်ႈလူဝ်ႇၵႂႃႇယူႇတၢင်းလင်ဢိတ်းၼိုင်ႈ၊ လူဝ်ႇၵႂႃႇယူႇႁိမ်းၼိုင်ႈၼိုင်ႈ။ ပေႃးယၢမ်းမိူဝ်ႈသပ်းသၢင်း ပိူၼ်ႈဢမ်ႇႁၼ်မႃး တေလႆႈလုၵ်ႉပၢႆႈ။ ၼႂ်းၸႂ်မီးယူႇ မၼ်းဢမ်ႇၸႂ်ႈၸိူင်ႉၼႆတႄႉ၊ မၼ်းယင်းတိုၵ်ႉပဵၼ်ၸႂ်ၸိူင်ႉၼႆယူႇၼႆႉ မၼ်းဢမ်ႇၸႂ်ႈ၊ ၵႂႃႇယူႇသွင်ၼႃႈပိူၼ်ႈၼႆႉ၊ ၵႂႃႇယူႇသွင်ၼႃႈပိူၼ်ႈ။ ဝူၼ်ႉဝႃႈ တၢင်းၼႃႈၵေႃႈမီးသြႃႇသုမႃး၊ တၢင်းသၢႆႉတၢင်းၶႂႃၵေႃႈမီးၵူၼ်းယူႇႁိမ်းႁဝ်း၊ တၢင်းလင်ၵေႃႈမီးၵူၼ်း။ ပေႃးႁဝ်းၼိုင်ၵေႃႈ ပိူၼ်ႈတေႁူႉ၊ ႁဝ်းတေဢၢႆတူဝ်ႁဝ်းၶိုၼ်းၼႆၵေႃႈ တိုၵ်ႉလိပ်းတိုၵ်ႉလႅင်ၸိူင်ႉၼၼ်ၼေႃႈ။ ငၢႆႈငၢႆႈ မၼ်းၵေႃႈ လီၵူဝ် လိူဝ်ၸႂ်တႄႉတႄႉယူႇ။ ၵေႃႈၼႆၵေႃႈ သူႇမႃးၵေႃႈၼင်ႈ ၵေႃႈလႆႈ ပေႃးထိုင်မိူဝ်ႈသုတ်းမႃးယဝ်ႉၼႆၼႆႉ ဢႃႇရူမ်ႇမၼ်းၸဵပ်းၼႆႉ ႁႃတီႈဝႃႈ မၼ်းမီး ပဵၼ်ၶဵမ်ဢႃႈ ပဵၼ်ႁွၵ်ႇဢႃႈ ဢၼ်ႁူဝ်ႁဵင်ႁူဝ်မိုၼ်ႇမၢၵ်ႇ ဢၼ်တီႈမၼ်းတႅင်းၵေႃႈ တႅင်းထႅင်ႈၼၼ်ႉ။ ၶိူဝ်ႇၸီႈတၢႆၼႆႉ ဢွၵ်ႇပဵၼ်မဵတ်ႉ ပဵၼ်မဵတ်ႉ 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 ပဵၼ်မဵတ်ႉၼႆႉ ဢွၵ်ႇတိၵ်းတိၵ်း။ ၵေႃႈလႆႈ ပေႃးဢွၵ်ႇတိၵ်းတိၵ်းၼႆႉၵေႃႈ မၼ်းၵေႃႈၸုၼ်ႉတိၵ်းတိၵ်း ၶႂ်ႈပဵၼ်သင်ပဵၼ် တၢႆၵေႃႈတၢႆ ၼမ်ႉလၢႆးဝႃႈ ၼမ်ႉၶီႈမုၵ်ႈဝႃႈ လႆမႃးယွတ်ႇ ပေႃးပဵင်းၶႃႈၼႆႉ။ ဢဝ်ၽႃႈမႃးႁႄႉဝႆႉၵေႃႈ ၶႂ်ႈပဵၼ်သင်ၵေႃႈပဵၼ်ၼေႃႈ၊ တူၺ်းဢၼ်လဵဝ်ဝႆႉ တူၺ်းၸဵပ်း တူၺ်းတုၵ်ႉၶၵူၺ်း။ ယၢင်ႇမၼ်းပေႃႇမႃးၵေႃႈ မၼ်းဢမ်ႇၸႂ်ႈၵဝ် ဢၼတ်ႉတတႄႉတႄႉ။ ၵေႃႈၼႆ ပေႃးယူႇယူႇဢဝ်ၼႆၵေႃႈ လုၵ်ႈၼႆႉဢွၵ်ႇမႃး လုၵ်ႈမိူဝ်းလူး သၢမ်သီႇၵေႃႉ မိူဝ်းတေႁဵတ်းႁိုဝ်ၼႆႉ မိူဝ်းတေၸုၼ်ႉလႆႈဝႃႈၼႆႉ။ ပေႃႈမိူဝ်းလူး ယင်းတိုၵ်ႉယူႇတီႈႁိူၼ်းယူႇ ၽႂ်တေလုမ်းလႃးၼႆႉ မိူဝ်းတေတၢႆတႄႉတႄႉၼႆႉ။ မိူၼ်ၼင်ႇၶၢဝ်းယၢမ်းၼၼ်ႉၼႆႉ တေတၢႆတႄႉတႄႉ။ ၸႂ်ၼႆႉတေၶၢတ်ႇတႄႉတႄႉ မိူၼ်ၼင်ႇႁဝ်းယၢမ်ႈတၢႆမႃး ဢၢၼ်ႇႁူဝ်လၢႆပၢၵ်ႇလၢႆႁဵင်ၸၢတ်ႈၼၼ်ႉၼႃႇ။ တေတၢႆတႄႉတႄႉ တၢႆၵေႃႈတၢႆလႆႈ တွၼ်ႈၼင်ႇတူဝ်ၸဝ်ႈၵဝ်ႇ ၵဝ်ယင်းဢမ်ႇၵူဝ်တၢႆ။ ပေႃးတေဝႃႈတႄႉ ဢၼ်ၵဝ်ႁၵ်ႉၼႃႇလိူဝ်ပိူၼ်ႈၼႆႉ တူဝ်ၵဝ်ဢႃႈ ၵဝ်ယင်းတေၸုၼ်ႉလႆႈ။ ဢၼ်ၼႆႉမၼ်းပဵၼ်တြႃးလူးၼႆႉ။ ပေႃးပဵၼ်ၸိူင်ႉၼႆ ၵေႃႈၸုၼ်ႉ ပေႃးၸုၼ်ႉယဝ်ႉၵေႃႈၶၢတ်ႇ။ တူဝ်ႁူႉတူဝ်ၼႆႉ ဢၼ်တူဝ်ႁူႉႁပ်ႉတူဝ်ၼႆႉ မၼ်းၶၢတ်ႇဢွၼ်တၢင်းဢႃႈ။ ပေႃးၶၢတ်ႇဢွၼ်တၢင်းၵေႃႈ ၸဵပ်းဝေႇတၼႃႇ ဢၼ်ဝႃႈၼၼ်ႉၵႂႃႇ ၼမ်ႇပၢတ်ႈသွင်ဢႃႈ။ ယဝ်ႉၵေႃႈ မိူၼ်ၼင်ႇလုမ်းတူဝ်ဢႃႈ ၵမ်းဢႃႈ ၽိုၵ်းၼႆၵေႃႈ တိုၼ်ႇမႃးပဵၼ်ၵေႃႉမႂ်ႇဢႃႈ။ တိုၼ်ႇမႃးၵေႃႈ ယူႇၼိူဝ်ဢႃႇၵၢတ်ႇၵၢင်ႁၢဝ် ဢမ်ႇႁၼ်သင်ဢႃႈ။ ပူၼ်ႉၵႂႃႇယဝ်ႉၵေႃႈ မၼ်းပဵၼ်ဢၼတ်ႉတသၽေႃးသဵင်ႈသဵင်ႈဢႃႈ။ ဢၼ်တီႈပဵၼ်ယေႃးၵႃႇ ဢၼ်တီႈၶႆႈ ဢၼ်တီႈလၢတ်ႈဢမ်ႇလႆႈ ဢၼ်ပဵၼ်ဝတ်းပဵၼ်ဢႆၼႆႉ ႁၢႆမူတ်း ဢမ်ႇတၼ်းႁူႉတူဝ်။ ဢၼ်တီႈပေႃႈဝုၼ်ၶဵၼ်ဝႆႉယူႇၼႆႉ ဢၼတ်ႉတသုတ်းယွတ်ႈဝႃႈ။ တုၵ်ႉၶၼႆႉ မၼ်းယွတ်ႈ ထိုင်ယွတ်ႈထိုင်ပၢႆဢႃႈ တၢင်းၶၢၼ်ၸႂ်ၸဵပ်း ဢၼ်ဝႃႈၼၼ်ႉ တုၵ်ႉ ဢၼတ်ႉတၼၼ်ႉ ဢၼတ်ႉတသုတ်းယွတ်ႈဝႃႈ ထမ်းၵေႃႈလႆႈဝႃႈ ၶႆႈၵေႃႈႁၢႆဝႃႈ တၢႆၵေႃႈလွတ်ႈဝႃႈ ဢဝ်ဢသၢၵ်ႈလႅၵ်ႈဢဝ်လူင်း ယွတ်ႈၵေႃႈသုတ်းဝႃႈ ၶုတ်းႁၢၵ်ႈႁူဝ် ၵူဝ်ဢမ်ႇမီး ၶီဢမ်ႇၸၢပ်ႈ လၢပ်ႈဢမ်ႇလူဝ်ႇ ၶူဝ်းဢမ်ႇႁွမ် လွမ်ၼိပ်ႉပၢၼ်ႇ ၺၢၼ်ႇသႂ်လႅင်းၼႆႉ မၼ်းပဵၼ်သၽႃႇဝႃႉတီႈၼၼ်ႈၵႂႃႇ ႁင်းၵူၺ်းမၼ်း။ ၵမ်းၼႆႉၼႆႉ လွင်ႈၸဵၼ်ႇၸႃႇဝူၼ်ႉတူၺ်း ဢၼ်တီႈၵူၼ်းၸၢႆးႁဝ်းသူင်မၵ်ႉလိူဝ်ပိူၼ်ႈၼၼ်ႉ ၵႂႃႇ မၼ်းတိုၼ်းၵႂႃႇလႆႈ မၼ်းတိုၼ်းပွၵ်ႈၶိုၼ်းတိၵ်းတိၵ်းဢႃႈ။ မၼ်းမိူၼ်ၼင်ႇမႃတူဝ်ၼိုင်ႈ မိူဝ်ႈမၼ်းပႆႇႁူႉၸၵ်းၶီႈ ၵိၼ်ၶီႈယူႇတိၵ်းတိၵ်းဢႃႈ။ မၼ်းၸိူၵ်ႈဢၼ်ႁၢင်ႈလီႁၢင်ႈငၢမ်း ၸိူၵ်ႈဢၼ်ဝၢၼ် ဢၼ်ၼႂ်းလူၵ်ႈလေႃးၵ ၼႂ်းထမ်ႇမတႃႇၶွင်လူၵ်ႈလေႃးၵ ဢၼ်တီႈပိူၼ်ႈႁဵတ်းၵၼ် ဢၼ်တီႈပိူၼ်ႈၶႂ်ႈလႆႈၶႂ်ႈပဵၼ်ၵၼ်ၼႆႉၵေႃႈ ႁဝ်းၵေႃႈထၢင်ႇဝႃႈ မၼ်းပဵၼ်ၶွင်လီၼၼ်ႉၼႃႇ ၶွင်မူၼ်ႈၶွင်ပျေႃႇ ၶွင်ဢၼ်ႁၢင်ႈလီႁၢင်ႈငၢမ်းၸိူဝ်းၼႆႉၼႆႉ မၼ်းပဵၼ်ၶွင်မၵ်ႉၶွင်ၸိူၵ်ႈယူႇယဝ်ႉလူး ၸႃႉတီႈဝႃႈ ၵႂႃႇဝူၼ်ႉသိုဝ်ႈၵေႃႈ မၼ်းၵႂႃႇယဝ်ႉ။ မၼ်းမိူၼ်ၼင်ႇမႃတူဝ်ၼိုင်ႈ မၼ်းဢမ်ႇႁူႉၸၵ်းၶီႈၵေႃႈ မိူဝ်ႈမၼ်းဢမ်ႇႁူႉၸၵ်းၶီႈၵေႃႈ ၵိၼ်ၶီႈယူႇ။ ၵႃႈၼႆႉ ပေႃးမၼ်းႁူႉၸၵ်းၶီႈယဝ်ႉၵေႃႈ မၼ်းဢမ်ႇၵိၼ်ယဝ်ႉၶီႈ မၼ်းလႄးယူႇ ဢမ်ႇၵိၼ်သေတႃႉၵေႃႈ မၼ်းလႄးၵေႃႈ မၼ်းလႄးၶွင်မၼ်းၼႆႉ မၼ်းဢမ်ႇလႄးၶွင်ပိူၼ်ႈယဝ်ႉ။ ၵူႈပွၵ်ႈၼႆႉ ထမ်ႇမတႃႇၶွင်ပုထုၸၼ်ႇၼႃႇ ဢမ်ႇဝႃႈၵူၼ်းယိင်းၵူၼ်းၸၢႆး ဢမ်ႇဝႃႈၵူၼ်းယိင်းၵူၼ်းၸၢႆး ၵူၼ်းၸၢႆးၵေႃႈ မိူၼ်ၼင်ႇၼၼ်ၼင်ႇၵဝ်ႇ ႁဝ်းမီးမေး ႁဝ်းလႆႈမေးမႃးၼႆၵေႃႈ ၵွပ်ႈပိူဝ်ႈဝႃႈ ဝၼ်းၼႃႈထႃႈပၢႆမႃးၼႆႉ ပေႃးႁဝ်းယူႇဢမ်ႇလီၵိၼ်ဝၢၼ် တေလႆႈလုမ်းလႃးႁဝ်း မိူဝ်ႈႁဝ်းၵႂႃႇႁဵတ်းၵၢၼ်ငၢၼ်း ႁိူဝ်ႉမွႆႈမႃးၼႆၵေႃႈ တေလႆႈႁဵတ်းၽၵ်းႁဵတ်းယိူဝ်ႇ ပတ်းပတ်းၽဵဝ်ႈၽဵဝ်ႈပၼ်ႁဝ်း မိူဝ်ႈႁဝ်းလပ်းႁဝ်းၼွၼ်းၼႆသင် ႁဝ်းၸင်ႇလႆႈမီးၼၼ်ႉၼႃႇ။ မီးၽူဝ်ၵေႃႈၼင်ႇၼၼ်ၼင်ႇၵဝ်ႇ ႁဝ်းၵေႃႈဝၢင်းပိုင်ႈဢိင်ဝႃႈ ဝႃႈဢမ်ႇမီးၽႂ်ႁဵတ်းၽႂ်ႁႃလဵင်ႉတူဝ်ႁဝ်းၼႆၵေႃႈ ႁဝ်းၸင်ႇလႆႈမီးၼင်ႇၵဝ်ႇ။ မီးလုၵ်ႈမီးလၢင်းၵေႃႈၼင်ႇၼၼ်ၼင်ႇၵဝ်ႇ ႁဝ်းမီးလုၵ်ႈမီးလၢင်းၵေႃႈ ဝၢင်းဝႃႈ ဢၼႃႇၵၢတ်ႈတၢင်းၼႃႈမႃး ပေႃးႁဝ်းထဝ်ႈၵႄႇမႃး ႁဵတ်းဢမ်ႇလႆႈႁႃဢမ်ႇပဵၼ်မႃး ၶဝ်တေလႆႈလုမ်းလႃးႁဝ်း ႁဝ်းၵေႃႈၸင်ႇလႆႈမီး။ ၵူၺ်းၵႃႈ ပေႃးႁဝ်းမီးမႃး ႁဝ်းမီးမေးမႃး မေးႁဝ်းသမ်ႉလိူဝ်ၵမ်း ၶီႈလဵၼ်ႈ ၶီႈလႄႇ ၶီႈဢႅဝ်ႇ ၵိၼ်လဝ်ႈၵိၼ်ပႅင်ႈ ႁဵတ်းလွင်ႈဢမ်ႇလီၼႆၵေႃႈ ပေႃးႁူႉတင်ႈတႄႇငဝ်ႈၵေႃႈ ႁဝ်းဢမ်ႇမီးၼင်ႇၵဝ်ႇ။ မီးၽူဝ်ၵေႃႈၼင်ႇၼၼ်ၼင်ႇၵဝ်ႇ မီးလုၵ်ႈမီးလၢင်းၵေႃႈ ပေႃးဝႃႈလႆႈလုၵ်ႈဢမ်ႇလီမႃးၼႆ ပေႃးဝႃႈႁဝ်းႁူႉဝႃႈမၼ်းလႆႈလုၵ်ႈဢမ်ႇလီတင်ႈတႄႇငဝ်ႈၵေႃႈ ႁဝ်းဢမ်ႇမီးဢႃႈ။ ၵူၺ်းၵႃႈ ပေႃးမႃးဝူၼ်ႉတႄႉတႄႉၼႆၵေႃႈ ႁဝ်းႁၵ်ႉႁဝ်းၼၼ်ႉၼႃႇ ႁဝ်းႁၵ်ႉႁဝ်းၼၼ်ႉၼႆႉ ႁဝ်းၸင်ႇလႆႈမီးၼႆ ပေႃးတေဝႃႈတႄႉတႄႉၼႃႇ မၼ်းပဵၼ်ၸိူင်ႉၼႆပႅတ်ႈဢႃႈ။ ယူႇလႆႈ ပေႃးဝႃႈမၼ်းပဵၼ်ၸိူင်ႉၼၼ်ၵႂႃႇၼႆ ပေႃးဝႃႈမၼ်းၶဝ်ႈပဵၼ်ၸိူင်ႉၼၼ်ၵႂႃႇၵေႃႈ ၸႂ်ၼႆႉ မၼ်းၵေႃႈလႄးၵေႃႈလႄးၶွင်မၼ်းၵူၺ်း။ မိူဝ်ႈမၼ်းပဵၼ်ပုထုၸၼ်ႇၼႃႇ မိူဝ်ႈမၼ်းယင်းပႆႇႁူႉတိူဝ်ႉ ဢရိယသၢတ်ႈထမ်ႇမၼႆႉ မၼ်းၵွတ်ႇမေးမၼ်းသေတႃႉၵေႃႈ ၸႂ်မၼ်းယင်းၵႂႃႇတိတ်းပိူၼ်ႈၼေႃႈ။ မၼ်းမိူၼ်ပိူၼ်ႈၵႂၢမ်းပိူၼ်ႈဝႃႈဝႆႉၶေႃႈၼိုင်ႈၼၼ်ႉၼႃႇ ၵိၼ်ၽၵ်းၶဵဝ်ၵူႈဝၼ်းၵေႃႈ မၼ်းလူဝ်ႇပဵၼ်ႇၽၵ်းမဵဝ်းမၼ်းၽွင်ႈ၊ ၵိၼ်ၼိူဝ်ႉၵႆႇၵူႈဝၼ်း လူဝ်ႇပဵၼ်ႇပႃၽွင်ႈ ၼႆၼၼ်ႉၼႃႇ။ မၼ်းပဵၼ်ထမ်ႇမတႃႇၶွင်လေႃးၵတူဝ် မၼ်းပဵၼ်ၸိူင်ႉၼၼ် မေႃမီး ပေႃးဝႃႈပဵၼ်ပုထုၸၼ်ႇၼႃႇၼႆႉ။ ၵူၺ်းၵႃႈ ပေႃးမၼ်းပဵၼ်ၸိူင်ႉၼၼ်ပႅတ်ႈယဝ်ႉၼႆ မၼ်းဢမ်ႇမီးယဝ်ႉ။ မၼ်းၵေႃႈပေႃးၸႂ်တီႈၶွင်မၼ်းၼၼ်ႉၼႃႇ မၼ်းပဵၼ်ၸိူင်ႉၼၼ်ၼႃႇ။ ဢူဝ်ႈ မၼ်းပေႃးၽႂ်လႆႈထူပ်းၼႆ ၶႅမ်ႉၼႃႇ။ ယူႇလႆႈ ပေႃးမၼ်းႁၼ်ၸဵပ်းႁၼ်တုၵ်ႉၶဝႆႉၼႆ ယႃႇပေၵူဝ် သူတိၵ်းတိၵ်း ႁႆႈတိၵ်းတိၵ်း ၵူၺ်းၵႃႈ ယႃႇပေၸွမ်းမၼ်း ယႃႇပေၵႂႃႇမၢတ်ႈမၢႆၸွမ်းမၼ်း။ မိူဝ်ႈမၼ်းၸဵပ်းၵႅၼ်ႇပေႃႇၵိူတ်ႇၶိုၼ်ႈမႃးၼႆႉ မၼ်းႁဵတ်းႁႂ်ႈႁဝ်းၶၢၼ်ၸႂ်။ ၶၢၼ်ၸႂ်ၼႆႉ မၼ်းယူႇမႃး ၶၢၼ်ၸႂ်ၼႆႉ မၼ်းမီးတီႈၼႆႈ ဢၼ်ၸဵပ်းၼႆႉ မၼ်းမီးတီႈၼႆႈ တတ်းတီႈၶၢၼ်ၸႂ်တီႈၼႆႈ။ ယႃႇပေယူႇတၢင်းၼိူဝ် ယႃႇပေယူႇတၢင်းတႂ်ႈ ႁႂ်ႈယူႇၵၢင်ၵၢင်ၼႆတတ်း။ ပေႃးယူႇၵၢင်ၵၢင်ၼႆတတ်းၼႆႉ မၼ်းတေၵႂႃႇငၢႆႈငၢႆႈ။ မၢင်ပွၵ်ႈႁဝ်းတေယူႇယူႇဝႆႉ မၢင်ပွၵ်ႈၸႂ်ႁဝ်းၸၢင်ႈၵႂႃႇၸွမ်းမၼ်းၸွမ်းၼႆ ၼၼ်ႉၼႃႇ။ ၵူၺ်းၵႃႈ ယႃႇပေႁႂ်ႈၸွမ်း တိုတ်ႉမႃးၵေႃႈ တတ်းတီႈဢၼ်ၶၢၼ်ၸႂ်ၼၼ်ႉ။ ၼႆႉ ပေႃးႁဝ်းတတ်းမၼ်းမၢၼ်ႇမႅၼ်ႈၼႆၵေႃႈ မၼ်းႁွင်ႉမၸ်ႉၸျိမၼၼ်ႉၼႃႇ ၵၢင်ၵၢင်ၼၼ်ႉၼႃႇ။ ပေႃးၸီႉၶဵင်ႇ ပေႃးယူႇၼိူဝ်သမ်ႉယွၼ်ႇၼႆၼၼ်ႉ။ ပေႃးယူႇၼိူဝ်ပွႆႇ ဢုပဵၵ်ႉၶႃႇပႅတ်ႈၼႆ ႁွင်ႉဝႃႈယွၼ်ႇယၢၼ်း။ ပေႃးၵႂႃႇၸီႉမၼ်းသမ်ႉၶဵင်ႇၼႃႇ။ ပေႃးယူႇၵၢင်ၵၢင်သမ်ႉမၸ်ႉၸျိမၼႆ။ မၼ်းပဵၼ်ၸိူင်ႉၼၼ်ၵူၺ်း။ ၽႂ်ၶႂ်ႈထၢမ်မႃးထႅင်ႈ။ ပေႃးဢမ်ႇထၢမ်ၵေႃႈ တေႁေႃးဢိတ်းဢွတ်းဢႃႈၼေႃႈ၊ ႁဝ်းၵေႃႈတေလႆႈလိုဝ်ႈၵၼ်ၼႃႇ။ ႁဵတ်းမႃးလၢႆဝၼ်းလၢႆၼၼ်ႉယဝ်ႉလူး။ ပေႃးထၢမ်ၵေႃႉ မၼ်းၵေႃႈပွင်ႇ မၼ်းၵေႃႈႁူႉၵၼ်မူတ်းဢႃႈၼေႃႈ။ မၼ်းၵေႃႈပဵၼ်ဢၼ်လဵဝ်ၵၼ်ၵူၺ်းလူး။ ပေႃးတေဝႃႈတႄႉ ဢၼ်ဝႃႈသဵတ်ႈၸႃႇ ဢၼ်ဝႃႈၼႆႉ မၼ်းၸႅတ်ႈ မၼ်းမီးတီႈၵူၼ်းယိင်းၵူၼ်းၸၢႆးဢႃႈ။ ပေႃးဝႃႈၸဵပ်း ပေႃးဝႃႈၵႅၼ်ႇ ပေႃးဝႃႈသႅပ်ႇၼႆႉ မီးၵူႈၵေႃႉဢႃႈ။ ၵူၼ်းၸၢႆးၵေႃႈမီး ၵူၼ်းပီးၵေႃႈမီး ၵူၼ်းယွမ်ၵေႃႈမီး ၵူၼ်းထဝ်ႈၵေႃႈမီး ၵူၼ်းၼုမ်ႇၵေႃႈမီး ၸဝ်ႈသၢင်ႇဝုၼ်ၸၢင်းၶဝ် မႄႈၶဝ် မီးမူတ်းဢႃႈ။ ဢၼ်မီးၽႂ်ၼႆႉ ဢမ်ႇမီးဢႃႈ။ မၼ်းတိုၼ်းမီးၵူႈၵေႃႉ ပေႃးဝႃႈမၼ်းၸႅတ်ႈယဝ်ႉၵေႃႈ မၼ်းၵေႃႈတိုၼ်းတေပွင်ႇသႂ်ၵႂႃႇပႆၼင်ႇၵဝ်ႇ။ ၸွင်ႇတေဝႃႈ ၵၢၼ်တီႈႁဝ်းမႃးၽိုၵ်းတြႃးဢၼ်ဝႃႈၼၼ်ႉ ၵွပ်ႈပိူဝ်ႈဢတ်ႉတႁဝ်းၼႃၼၼ်ႉၼႃႇ။ ဢတ်ႉတၼႃမွၵ်ႈၵႃႈႁိုဝ်ၼႆ မိူၼ်ၼင်ႇၽႅၼ်ႇလိၼ်မိူင်းႁဝ်းယူႇမိူဝ်ႈလဵဝ်ၼႆႉ မၼ်းၼႃ 240,000 ယူႇၸၼႃႇ။ ဢတ်ႉတၼႆႉ ပဵၼ်ဢတ်ႉတႁူမ်ႇႁပ်ႉတပ်ႉဝႆႉမူတ်းမူတ်းဢႃႈ။ ၵႃႈပၢၼ်ၽွင်းယၢမ်းလဵဝ် ၶႅၼ်းႁၢႆႉ ၶွင်ၸႂ်ႉၶွင်သွႆ သိူဝ်ႈၽႃႈ ၶူဝ်းၼုင်ႈၶူဝ်းဝႆ မၼ်းၶႂ်ႈမီးလၢႆၸိူဝ်ႉလၢႆလွင်ႈ။ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်းၼႆႉ ၽူၼ်းၵေႃႈဢမ်ႇမီးလူး၊ ထီႇဝီႇၵေႃႈဢမ်ႇမီးလူး၊ ၵၢၼ်ၵပ်းသိုပ်ႇၵပ်းသၢၼ်ၵၼ်ၸိူဝ်းၼႆႉ ႁိူဝ်းမိၼ်ဝႃႈ ၵႃးဝႃႈ ၸိူဝ်းၼႆႉၵေႃႈဢမ်ႇမီးလူး။ ယူႇလၢႆမိူဝ်ႈၶိင်ႇၶၢဝ်းယၢမ်းၼၼ်ႉၼႆႉ ၵိလေႇသႃႇၵေႃႈမၼ်းၵႄႇ ၵႃႈပၢၼ်ၽွင်းယၢမ်းလဵဝ်ၼႆႉ ၵိလေႇသႃႇၼႆႉမၼ်းၼမ်။ ပေႃးတေဢဝ်ယုမ်ႇယမ် ဢဝ်သတ်ႉထႃႇယုမ်ႇယမ်မႃးၼႆႉ တေႁဵတ်းမိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း သမ်ႉတေၼႄးၼင်ႇၵဝ်ႇဝႃႈ ၸူဝ်ႈၼႆႉၸၢတ်ႈၼႆႉ ဢမ်ႇပႆႇလႆႈတိူဝ်ႉၵေႃႈ ၽြႃးပဵၼ်ၸဝ်ႈ သူႇတၢင်းၼႃႈတေမီးယူႇယဝ်ႉၼႆ ႁဝ်းတေလႆႈထူပ်းလႆႈၺႃးယူႇယဝ်ႉၼႆ ႁဝ်းၵေႃႈသမ်ႉၸၢင်ႈထၢင်ႇၼင်ႇၵဝ်ႇ။ ၼႆႉ ၵူၺ်းၵႃႈ ပုၼ်ႈတႃႇၵႃႈပၢၼ်ႁဝ်းၽွင်းယၢမ်းလဵဝ်ၼႆႉ မၼ်းပဵၼ်ပၵတိသႃႇဝၵ ယူႇလၢႆလၢႆ တေလႆႈၼင်ႈႁႂ်ႈတုၵ်ႉၶၵိူတ်ႇ ၼင်ႈႁႂ်ႈၸဵပ်းၵိူတ်ႇဝႃႈ။ ပေႃးၵူဝ်ၸဵပ်း ႁဝ်းဢမ်ႇၶႂ်ႈလႆႈၸဵပ်း ႁဝ်းၵေႃႈတေၸဵပ်းယူႇတိၵ်းတိၵ်းဝႃႈ။ ႁဝ်းၵေႃႈဢမ်ႇၶႂ်ႈႁႃတၢင်းပူၼ်ႉမၼ်းဝႃႈ။ ပေႃးႁဝ်းၵူဝ်တုၵ်ႉၶ ႁဝ်းဢမ်ႇၶႂ်ႈလႆႈတုၵ်ႉၶ ႁဝ်းဢမ်ႇၶႂ်ႈပဵၼ်တုၵ်ႉၶ ႁဝ်းတေတုၵ်ႉၶယူႇတိၵ်းတိၵ်းဝႃႈ။ ၽြႃးပဵၼ်ၸဝ်ႈသမ်ႉဝႃႈ ယႃႇပေၵူဝ်ဝႃႈ တုၵ်ႉၶၼႆႉ။ ႁႂ်ႈႁၼ်တုၵ်ႉၶ ႁႂ်ႈႁႃတုၵ်ႉၶ ႁႂ်ႈႁႃတၢင်းဢွၵ်ႇပူၼ်ႉတုၵ်ႉၶ။ ယဝ်ႉၵေႃႈ ပေႃးႁဝ်းဢမ်ႇၵူဝ်တုၵ်ႉၶ ႁဝ်းႁူမ်ၸူမ်းတႃႇတေႁပ်ႉယူႇ ၼႆႉ ပေႃးႁဝ်းႁူမ်ၸူမ်းတႃႇတေႁပ်ႉယူႇၼႆၵေႃႈ တုၵ်ႉၶၼႆႉ မၼ်းၵိူတ်ႇၶိုၼ်ႈမႃးတီႈလႂ်ၼႆႉ ႁဝ်းတေႁႃတၢင်းဢွၵ်ႇမၼ်း။ ၸဵပ်းၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ပေႃးႁဝ်းမႃးႁႃတၢင်းဢွၵ်ႇ ႁႃတၢင်းဢွၵ်ႇၼႆႉ မၼ်းတေလႆႈဢဝ်သင်လႃႇ။ ၵူႈၸိူဝ်ႉၵူႈလွင်ႈၼႆႉ မၼ်းပဵၼ်တီႈၸႂ်သဵင်ႈသဵင်ႈ။ တူဝ်ႁဝ်းၼႆႉ မၼ်းပဵၼ်တီႈပိုင်ႈမိူၼ်ႁိူၼ်းၵူၺ်းၼင်ႇၵဝ်ႇ။ တီႈဢၼ်ၸႂ်ငဝ်ႈမၼ်းတႄႉတႄႉ မၼ်းပဵၼ်ၸႂ်။ ငဝ်ႈႁၢၵ်ႈဢၵျွင်းမၼ်းၼႆႉ မၼ်းပဵၼ်ၸႂ်။ ပေႃးႁဝ်းတတ်းတူဝ်ၼႆႉလႄႈၵေႃႈ ဢၼ်ဝႃႈၽဝမႂ်ႇၼႆႉ မၼ်းတေဢမ်ႇမီး ၼႃႇ မၼ်းတေဢမ်ႇမီး။ ဢၼ်ၼႆႉ ၵူႈၵေႃႉၵေႃႉၼႆႉ ႁဝ်းၵမ်းလိုၼ်းသုတ်းမႃးၼႆႉၵေႃႈ ဢမ်ႇဝႃႈလဵၵ်ႉ ဢမ်ႇဝႃႈၼုမ်ႇ ဢမ်ႇဝႃႈထဝ်ႈ ဢမ်ႇဝႃႈၵႄႇ ၵမ်းလိုၼ်းသုတ်းဝႃႈ ႁဝ်းမီးပီႈမီးၼွင်ႉ ၼမ်တၢၼ်ႇႁိုဝ်သေတႃႉ မီးလုၵ်ႈမီးလၢင်း ၼမ်တၢၼ်ႇႁိုဝ်သေတႃႉ မိူဝ်ႈႁဝ်းယင်းတိုၵ်ႉမီးသူပ်း လၢတ်ႈလႆႈယူႇ ဝႃႈလႆႈယူႇ၊ မိူဝ်ႈႁဝ်းတိုၵ်ႉမီးငိုၼ်းၼႆႉၵေႃႈ ႁဝ်းၵေႃႈၸႂ်ႉလႆႈယူႇ၊ မိူဝ်ႈႁဝ်းတိုၵ်ႉၵႂႃႇလႆႈပႆလႆႈ ႁဝ်းၵေႃႈၵႂႃႇလႆႈပႆလႆႈယူႇ၊ မိူဝ်ႈႁဝ်းတိုၵ်ႉၽိုၼ်ႉၼိုင်တိုင်ႉတူင်ႉယူႇၼႆႉ ႁဝ်းၵေႃႈႁဵတ်းလႆႈယူႇ။ ၵူၺ်းၵႃႈ ဝၼ်းၼိုင်ႈၸဝ်ႉၸဝ်ႉမႃး ႁဝ်းဢမ်ႇဝႃႈ ဝိပႃႇၵဝူတ်ႈႁဝ်း မၼ်းဢမ်ႇမိူၼ်ၵၼ်လူး။ ၵမ်းယူႇယူႇ ပေႃးႁဝ်းဢမ်ႇမႃးၽိုၵ်းဝႆႉၼႆႉ ပေႃးၸမ်တေတၢႆမႃးၼႆႉ မိူဝ်ႈႁဝ်းယင်းတိုၵ်ႉဢုပ်ႇလႆႈလၢတ်ႈလႆႈတႄႉၵေႃႈလီယူႇ။ ပေႃးႁဝ်းဢမ်ႇဢုပ်ႇလႆႈဢၢၼ်ႇလႆႈမႃး ဢမ်ႇၸၢင်ႈၼိုင်မႃးၼႆႉ ႁဝ်းတေဢမ်ႇမေႃဝႆႉဝၢင်းၸႂ်ဢႃႈ။ တေႃးသတေၵိူတ်ႇဢႃႈ။ လုၵ်ႈၵေႃႈဢမ်ႇမႃးတူၺ်းၵဝ် မေးၵေႃႈဢမ်ႇမႃးတူၺ်းၵဝ် ၽူဝ်ၵေႃႈဢမ်ႇမႃးတူၺ်းၵဝ်။ ပေႃးပဵၼ်ၸိူင်ႉၼၼ်ၼႆႉ ၸႂ်တေႃးသၵိူတ်ႇယဝ်ႉၼႆႉ တၢင်းၵႂႃႇႁဝ်းၼႆႉ မၼ်းတေၵႂႃႇတၢင်းတႂ်ႈဢႃႈ။ ပေႃးၸႂ်တေႃးသႁၢဝ်ႈႁႅင်းၶိုၼ်ႈၼႆႉ မၼ်းတေၵႂႃႇတီႈဢပႄႇ ၵႂႃႇၼႃႈလၢႆး။ ပေႃးၸႂ်တိတ်းသင် ၸႂ်တိတ်းသင် ၸႂ်တိတ်း ၸႂ်ႁွႆႈ ၸႂ်ႁိုင် ၸႂ်ႁူင် ႁၢင်ႈပူၼ်ႉတီႈၼႆႉ သမ်ႉၵႂႃႇပဵၼ်ပဵၵ်ႉတႃႇ။ ၸႂ်ၸပ်းၸႂ်ၸွႆးဢၼ်လႂ် သမ်ႉၵႂႃႇပဵၼ်သတ်းတိရဵတ်ႉသၢၼ်ႇ။ ၵမ်ႇပုၼ်ႇၵေႃႈ ၵုသူဝ်ႇၵေႃႈႁဵတ်း ဢၵုသူဝ်ႇၵေႃႈႁဵတ်း ႁဵတ်းလေႃးလႄးၵၼ်ၼႆႉ သမ်ႉၵႂႃႇပဵၼ်ဢသုရၵၢႆႇၼၼ်ႉၼႃႇ။ ပေႃးလိူၼ်လွင်ႈသမ်ႉပဵၼ် ၵႂႃႇယူႇၼႃႈလၢႆးၼႆႉ ပေႃးလိူၼ်မႂ်ႇသမ်ႉမႃးပဵၼ်ၽီၼၼ်ႉ။ ဢၼ်ၼႆႉမၼ်းပဵၼ်ၶွင် ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈႁဝ်းဢမ်ႇမႃးၽိုၵ်းတၢင်းတုၵ်ႉၶဝႆႉ ႁဝ်းဢမ်ႇမႃးၽိုၵ်းၸဵပ်းဝႆႉ တႄႉမၼ်းလႆႈပဵၼ် ၽြႃးပဵၼ်ၸဝ်ႈဝႃႈ တုၵ်ႉၶသဵတ်ႈၸႃႇ ဢၼ်ဝႃႈ ၸွင်ႇလီဝႃႈ ၵမ်းၼႆႉ ပေႃးဝႃႈသင်ဝႃႈ မၼ်းမီးၶေႃႈထၢမ်မႃးႁဵတ်းသင် သမ်ႉဝႃႈဢၼတ်ႉတလႃႇ ဢၼိၸ်ႉၸတုၵ်ႉၶ သမ်ႉဝႃႈလႃႇၼႆၵေႃႈ ၸၢင်ႈမေႃမီးယူႇၼင်ႇၵဝ်ႇ။ ပေႃးတေဝႃႈ ဢၼိၸ်ႉၸတုၵ်ႉၶၼႆႉ မၼ်းတိုၼ်းၵိူတ်ႇၵပ်းလူၵ်ႈၵမ်ႇၽႃႇမႃးယဝ်ႉဢႃႈ။ မိူၼ်ၼင်ႇ ႁဝ်းမိူဝ်းႁႆႈမိူဝ်းသူၼ် မႄႈထဝ်ႈၶဝ် ပေႃႈထဝ်ႈၶဝ်ၵေႃႈလီ မိူဝ်းပိတ်ႉသႂ်ႇမေႃႈတႅၵ်ႇၼႆႉ ဢၼိၸ်ႉၸၼႆႉ မၼ်းၶိုၼ်းၼႆႉ မၼ်းပေႃးဢွၵ်ႇႁင်းၵူၺ်းၼၼ်ႉၼႃႇ။ ႁဝ်းၵေႃႈပိတ်ႉသႂ်ႇမေႃႈတႅၵ်ႇ ဢူဝ်ႈ မၼ်းပဵၼ်ဢၼိၸ်ႉၸၼႆႉ မေႃႈတႅၵ်ႇၵႂႃႇၵေႃႈ ဢေႃႈ မၼ်းၶိုၼ်း မၼ်းပေႃးႁူႉဢဝ်လူး။ ၵႃႈၼႆႉ ပေႃးယူႇယူႇၵႂႃႇပိတ်ႉသႂ်ႇမၢၵ်ႇႁိၼ် ဢလူဝ်ႇ တုၵ်ႉၶၼႃႇ။ မၼ်းၵေႃႈတိုၼ်းႁဵတ်းၵၢၼ်ၼၼ်ႉၼႃႇ ဢၼိၸ်ႉၸတုၵ်ႉၶၼႆႉ။ ၵူၺ်းၵႃႈ ဢၼတ်ႉတၼႆႉ မၼ်းဢမ်ႇမီးၽႂ်ႁူႉ ပေႃးၽြႃးပဵၼ်ၸဝ်ႈႁဝ်းၵိူတ်ႇမႃးၼႆႉ။ ၸွင်ႇတီႈဝႃႈ မႁႃႇၽတ်ႉတၵပ်း လူၵ်ႈၵမ်ႇၽႃႇ လူၵ်ႈႁူၺ်ႇၼႆႉၼႆႉ မၼ်းပဵၼ်ၽြႃးႁႃႈသူႇၼၼ်ႉၼႃႇ တီႈမႃးပွင်ႇၼႃႇ။ ၽြႃးၼႆႉ ပူၼ်ႉၵႂႃႇယူႇ သီႇသူႇၵပ်းသူႇၼႆႉဝႃႈ။ ၽြႃးသူႇ ၵေႃးၼၵႃႇမၼ ၵတ်ႉသပ ၵၵုသၼ်ႇထ ၵေႃးၼၵႃႇမၼ ၵတ်ႉသပ ၵေႃးတမ ၸဝ်ႈၶဝ်ၵေႃႈ သွၼ်ဢၼတ်ႉတသဵင်ႈသဵင်ႈဢႃႈ၊ ပဵၼ်ဢၼတ်ႉတဝႃႇတသဵင်ႈသဵင်ႈဢႃႈ။ တူဝ်ၽြႃးပဵၼ်ၸဝ်ႈၵေႃႈ ပဵၼ်ဢၼတ်ႉတ။ ထမ်ႇမတြႃးၼႆႉၵေႃႈ ပိူဝ်ႈဝႃႈ ၸဝ်ႈႁဝ်းၶဝ်ၵေႃႈ ႁႃႁၼ်ဝႃႈ ထမ်းတင်းမူတ်းတင်းသဵင်ႈ ၼႂ်း 84,000 ၼႆႉ မၼ်းပဵၼ်ဢၼတ်ႉတပိူင်လဵဝ်ၵူၺ်း။ တီႈၵဝ်လႆႈမႃးပဵၼ်ပုတ်ႉထ တီႈလႆႈပဵၼ်ရႁၼ်းတႃႇၼႆႉၼႆႉ ပေႃးတေပွင်ႇၵႂၢမ်းတႆးႁဝ်း ၵဝ်ၵႂႃႇႁၼ်ဝႃႈ ၼႂ်းၶၼ်ႇထႃႇႁႃႈပိူင်ၼႆႉ မၼ်းပဵၼ်ဢၼတ်ႉတ။ ဢွၼ်တၢင်းၼႆႉ မၼ်းၸဝ်ႈႁေႃးထမ်ႇမသဵတ်ႈၸႃႇၼၼ်ႉ ႁေႃးၵပ်းၵၢႆႇလူၺ်ႈ ၵွပ်ႈပိူဝ်ႈဝႃႈ ၶဝ်ၵျၢင်ႉတိုဝ်းၵမ် သမထ ဢႃႇရယသေ ဢုတၵယသေ ၶဝ်ၵျၢင်ႉတိုဝ်းၵမ်ၼႆလႄႈဝႃႈ တူၺ်းဢၼိၸ်ႉၸတုၵ်ႉၶၼၼ်ႉၼႃႇ မၼ်းႁႂ်ႈဢွၵ်ႇမုၼ်းပူၼ်ႉလွတ်ႈလႆႈၼႆႉ မၼ်းၸင်ႇလႆႈဝႃႈ ႁဵတ်းႁႂ်ႈႁဝ်းတၢႆတၢႆၵိူတ်ႇၵိူတ်ႇ ၵွပ်ႈပိူဝ်ႈဝႃႈ ၶၼ်ႇထႃႇႁႃႈပိူင်ၼႆႉ ယုမ်ႇယမ်ဝႃႈ မၼ်းပဵၼ်ၶွင်ၵဝ်ၼႆႉ မၼ်းၸင်ႇလႆႈၵိူတ်ႇၵိူတ်ႇတၢႆတၢႆ။ တီႈတႄႉ မၼ်းဢမ်ႇၸႂ်ႈၶၼ်ႇထႃႇႁႃႈပိူင်ၼႆႉ မၼ်းပဵၼ်ဢၼတ်ႉတ။ ထမ်းတင်းမူတ်းတင်းသဵင်ႈၼႆႉ မၼ်းပဵၼ်ဢၼတ်ႉတၵူၺ်းၼႆႉ။ မၼ်းၸဝ်ႈသမ်ႉၶိုၼ်းႁေႃးပၼ် မိူဝ်ႈဢၼ်လိူၼ် 8 လိူၼ် 8 လွင်ႈ 1 ၶမ်ႈၼၼ်ႉၼႃႇ မၼ်းႁေႃးၼႆႉ ႁေႃးပၼ်ပၸ်ႉၸဝၵ်ႉၶီႇႁႃႈဢူးၼႆႉ ႁေႃးပၼ်ၸိူင်ႉႁိုဝ်လႃႇ ရူႇပၶၼ်ႇထႃႇပိတုၵ်ႉၶႃႇ ၼႆဝႃႈ။ ၸဝ်ႈၵေႃးတၼ်ႇၺႃႇ။ မိူဝ်ႈႁေႃးထမ်ႇမသဵတ်ႈၸႃႇၼႆႉၵေႃႈ ပိူဝ်ႈဝႃႈ လၢႆးၵျၢင်ႉတိုဝ်းၵမ်ၶဝ်ၼႆႉ မၼ်းပဵၼ်လၢႆးၵျၢင်ႉတိုဝ်းၵမ် တႃႇတေပဵၼ်သၢင်ၼၼ်ႉၼႃႇ။ ဢၼ်ၼၼ်ႉၼႆႉ ၵွပ်ႈပိူဝ်ႈဝႃႈ မၼ်းမီးဢၼ်ၼႆႉ ႁဵတ်းႁႂ်ႈႁဝ်းၵိူတ်ႇၵိူတ်ႇတၢႆတၢႆ ဢမ်ႇယဝ်ႉဢမ်ႇသုတ်းဢမ်ႇသဵင်ႈႁႂ်ႈပွၵ်ႈ။ ပေႃးႁေႃးဢၼ်ၼၼ်ႉၵႂႃႇယဝ်ႉၼႆၵေႃႈ သမ်ႉမႃးယဝ်ႉတီႈဝႃႈ တင်းသဵင်ႈတင်းမူတ်းၼႆႉ မၼ်းမီးဢၼတ်ႉတၵူၺ်း။ ၼႂ်းၵႃႇမၽဝ ရူႇပၽဝ ဢရူႇပၽဝၼၼ်ႉ ၽီသၢင်သတ်ႉတဝႃႇ တင်းမူတ်းတင်းသဵင်ႈ မိူၼ်ၼင်ႇၸဝ်ႈၵေႃးတၼ်ႇၺႃႇၵေႃႈ လႆႈပဵၼ်သေႃးတႃႇပၼ်ႇၵႂႃႇ။ ၵမ်းၼႆႉ ၽီၼႆႉမီးယူႇ 80 လၢၼ်ႉ လႆႈပဵၼ်ဢရိယႃႇၵႂႃႇ။ ၵမ်းၼႆႉ သၢင်ၼႆႉမီးယူႇ 160 ဢသင်ႇၶႆႇ လႆႈပဵၼ်ဢရိယႃႇၵႂႃႇမူတ်း။ ၵမ်းၼႆႉ သမ်ႉမႃးသိုပ်ႇႁေႃးထႅင်ႈ မိူဝ်ႈလိူၼ် 8 လွင်ႈ 1 ၶမ်ႈ ၼႂ်းႁေႃးဢၼတ်ႉတလၵ်ႉၶၼသုတ်ႈၼၼ်ႉ ၸွင်ႇတေဝႃႈ ပေႃးဢမ်ႇၸႂ်ႈ မၼ်းတေမီးၶေႃႈထၢမ်ဝႃႈ ႁဵတ်းသင်ႁႃႉ ဢၼတ်ႉတမၼ်းလုၵ်ႉတီႈလႂ်မႃး ႁဵတ်းသင်သမ်ႉဝႃႈ ဢၼတ်ႉတၼႆ။ မၢင်ၵေႃႉၵေႃႈ ဢၼ်တီႈႁဝ်းယၢမ်ႈၽိုၵ်း ဢၼိၸ်ႉၸသၽေႃးမႃးလႄႈသင် တုၵ်ႉၶသၽေႃးမႃးလႄႈသင်ၼႆ ၵူဝ်ႁဝ်းဢမ်ႇပွင်ႇၵၼ်။ ဢၼ်ၼႆႉ သပ်းလႅင်းၵပ်းၵၢႆႇလူၺ်ႈဢၼတ်ႉတ။ ၵမ်းၼႆႉ ပေႃးႁဝ်းဝႃႈၸိူင်ႉႁိုဝ်ၼႆ ရူႇပၶၼ်ႇထႃႇပိ တုၵ်ႉၶႃႇ ဢၼတ်ႉတ ၵေႃႈဝႃႈလႆႈ။ ၵွပ်ႈပိူဝ်ႈဝႃႈ ႁဝ်းမီးရုပ်ႈၶၼ်ႇထႃႇဝႃႈ၊ ရုပ်ႈၶၼ်ႇထႃႇပဵၼ်ႁိုဝ်လႃႇ။ ရုပ်ႈၶၼ်ႇထႃႇၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ ၼိမ် ႁွၼ်ႉ မႆႈ ၵတ်း ၼၢဝ် ၼၵ်း ဝဝ် ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ တီႈမၼ်းပေႃႇၵိူတ်ႇၶိုၼ်ႈၼႂ်း တင်ႈတႄႇႁူဝ် တင်ႈတႄႇၶႃ တင်ႈတႄႇမိုဝ်းၼႆႉ။ ၵွပ်ႈပိူဝ်ႈဝႃႈ ၵူၼ်းႁဝ်းမၼ်းဢမ်ႇႁၼ်ဝႃႈ မၼ်းဝႃႈပဵၼ်ႁူဝ်ၵဝ် မိုဝ်းၵဝ် ၶႃၵဝ်လႄႈ မၼ်းၸင်ႇလႆႈပၼ်ႇတူင်ႇၶိုၼ်ႈၶိုၼ်ႈလူင်းလူင်း ဢမ်ႇယဝ်ႉဢမ်ႇသုတ်းဢမ်ႇသဵင်ႈပွၵ်ႈ။ တီႈဢၼ်ၵဝ်ႁႃႁၼ်မႃးၼၼ်ႉ ဢၼ်ဝႃႈႁူဝ်ၵဝ် ဢၼ်ဝႃႈၼၼ်ႉ မၼ်းဢမ်ႇမီး၊ ၶႃၵဝ် ဢၼ်ဝႃႈၼၼ်ႉ မၼ်းဢမ်ႇမီး၊ မိုဝ်းၵဝ် ဢၼ်ဝႃႈၼၼ်ႉ မၼ်းဢမ်ႇမီး၊ မၼ်းပဵၼ်ရုပ်ႈၶၼ်ႇထႃႇသဵင်ႈသဵင်ႈၵူၺ်း။ ၵွပ်ႈပိူဝ်ႈမၼ်းမီးဢၼ်ၼၼ်ႉလႄႈ မၼ်းပဵၼ်တူဝ်တုၵ်ႉၶၶၢၼ်ၸႂ် မၼ်းပဵၼ်ဢၼတ်ႉတ။ ၸဝ်ႈၵေႃးတၼ်ႇၺႃႇၼႆႉ ပွင်ႇၸႂ်ၶေႃႈၼႆႉၵေႃႈ ပဵၼ်ရႁၼ်းတႃႇၵႂႃႇၵမ်းလဵဝ်။ ၵေႃႈၼႆ ၸဝ်ႈဝပ်ႉပ ၸဝ်ႈဝပ်ႉပၼႆႉ သမ်ႉပဵၼ်သေႃးတႃႇပၼ်ႇ။ ၵေႃႈၼႆ သမ်ႉၽြႃးပဵၼ်ၸဝ်ႈမႃးႁေႃးၼႆႉ ဝိၺ်ႇၺႃႇၼၶၼ်ႇထႃႇပိ တုၵ်ႉၶႃႇ ၸႂ်တီႈဢၼ်ၵႂႃႇႁူႉၼႆၼၼ်ႉၼႃႇ။ မၢင်ပွၵ်ႈၼႆႉ တူဝ်ၼႆႉ မၼ်းၵေႃႈၶိုဝ်း ၸႂ်ၼႆႉ မၼ်းႁႅင်းလိူဝ်တူဝ်ၵေႃႈမီး။ ၵူၼ်းႁဝ်း ဢသရိၵူၼ်းႁဝ်း တေဢမ်ႇမိူၼ်ၵၼ်။ ၸႂ်တီႈၵႂႃႇႁူႉ ၸၵ်းဝႃႈ ဢၼ်မၼ်းၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ ၼိမ် ၵတ်းၼႆႉ ဢၼ်ၼႆႉ ၵွပ်ႈပိူဝ်ႈမၼ်းမီးၸႂ်ႁူႉတူဝ်ၼႆႉ သမ်ႉယုမ်ႇယမ်ဝႃႈ မၼ်းပဵၼ်တီႈၸႂ်ၵဝ်ႁူႉ ပဵၼ်ၶွင်ၵဝ်၊ မၼ်းတေႁဵတ်းႁႂ်ႈႁဝ်းပၼ်ႇတူင်ႇၶိုၼ်ႈၶိုၼ်ႈလူင်းလူင်း ဢမ်ႇယဝ်ႉဢမ်ႇသုတ်းဢမ်ႇသဵင်ႈပွၵ်ႈ။ ဢၼ်ၵဝ်ၵႂႃႇႁႃႁၼ်မႃးၼၼ်ႉၼႆႉ ဢၼ်တီႈၸႂ်ၵႂႃႇႁူႉတူဝ်ၼၼ်ႉၼႆႉၵေႃႈ မၼ်းပဵၼ်သၽေႃးတီႈဢၼ် မၼ်းၵေႃႈ မၼ်းပဵၼ်တုၵ်ႉၶ မၼ်းဝႃႈလႆႈ မၼ်းပဵၼ်ဢၼတ်ႉတသၽေႃး ၸႂ်တူဝ်ၼႆႉၵေႃႈ ႁွင်ႉဝႃႈ ဝိၺ်ႇၺႃႇၼၶၼ်ႇထႃႇပိ တုၵ်ႉၶ။ ပေႃးဝႃႈၸိူင်ႉၼႆယဝ်ႉၼႆၵေႃႈ ၸဝ်ႈဝပ်ႉပၼႆႉ ပဵၼ်ရႁၼ်းတႃႇၵႂႃႇ။ ၵေႃႈၼႆ ၸဝ်ႈပထိယ ၸဝ်ႈပထိယၼႆႉ သမ်ႉပဵၼ်သေႃးတႃႇပၼ်ႇၵႂႃႇ။ ၵေႃႈၼႆ မၼ်းၸဝ်ႈသမ်ႉႁေႃးၼႂ်းၶေႃႈ ဝေႇတၼႃႇၼၶၼ်ႇထႃႇပိ တုၵ်ႉၶ။ ဝေႇတၼႃႇၼၶၼ်ႇထႃႇပိ တုၵ်ႉၶၼၼ်ႉၼႆ ၵွပ်ႈပိူဝ်ႈဝႃႈ ပိုင်ႈဢိင်ၼိူဝ်သေ ရုပ်ႈထၢတ်ႈၼၢမ်ႇထၢတ်ႈၼႆႉ ၼႂ်းရူႇပၶၼ်ႇထႃႇလႄႈ ဝိၺ်ႇၺႃႇၼၶၼ်ႇထႃႇ ဢၼ်တူဝ်ႁူႉလႄႈၸႂ်ႁူႉၼၼ်ႉ ပိုင်ႈဢိင်လူဝ်ႇတူဝ်ၼႆႉလႄႈ မၢင်ပွၵ်ႈၵေႃႈ တုၵ်ႉၶၶၢၼ်ၸႂ်ၼႃႇ။ မိူၼ်ၼင်ႇႁဝ်းဝႃႈ ႁဝ်းယႃႇပေဝႃႈ ဢၼ်ႁဝ်းမႃးၼင်ႈတြႃးတိူဝ်ႉ ၼင်ႈတြႃးၵေႃႈ မၢင်ၶိင်ႇမၢင်ဝၼ်းၼႆႉၵေႃႈ တိုၼ်ႇမႃးၵေႃႈ ပေႃးဢသင် သုၵ်ႉသၵ်ႉၸႂ် သုၵ်ႉသၵ်ႉၸႂ် တေႃးသၸႂ် ပေႃးဢမ်ႇလီဝႆႉၵေႃႈမီးလူး။ ၵူၺ်းၵႃႈ မၼ်းသမ်ႉဢမ်ႇပဵၼ်လႆႈသေႇသေႇၼင်ႇၵဝ်ႇ တေပဵၼ်တေႃႇထိုင်ၸဝ်ႉထိုင်ၶမ်ႈၵေႃႈ မၼ်းဢမ်ႇပဵၼ်လႆႈ။ ပေႃးမၼ်းပဵၼ်လႆႈၵေႃႈ ပဵၼ်ၵူၼ်းယွင်ႇၼင်ႇၵဝ်ႇ။ ၵူၼ်းႁဝ်းၼႆႉ တေႁႆႈယူႇတင်းဝၼ်းၼႆႉ မၼ်းဢမ်ႇပဵၼ်လႆႈလူး။ ၵမ်းၼႆႉ ပေႃးယူႇသမ်ႉလႅၵ်ႈလၢႆႈၵႂႃႇ ၵမ်းပႅဝ်ႇမႃးၵမ်းၼိုင်ႈၼႆ သုၶသိုဝ်ႈသႃႇၸႂ်မႃးၼႆ ၵမ်းပေႃးယဝ်ႉၵေႃႈ ဢသင်မိူၼ်တေဝၢင်းလႆႈပဵၼ်ၵမ်းၼႆ။ ဢၼ်တီႈမၼ်းတုၵ်ႉၶၼႆႉ ပဵၼ်တုၵ်ႉၶဝေႇတၼႃႇ၊ ဢၼ်တီႈမၼ်းသုၶၼႆႉ မၼ်းပဵၼ်သုၶဝေႇတၼႃႇ၊ ဢၼ်တီႈမၼ်းဢုပဵၵ်ႉၶႃႇ ဢၼ်တီႈမၼ်းဝၢင်းလႆႈၼႆႉ မၼ်းပဵၼ်ဢုပဵၵ်ႉၶႃႇ။ ၸွင်ႇတေဝႃႈ ၼႂ်းဝေႇတၼႃႇသၢမ်ပိူင်သၢမ်ပႃးၼႆႉ ပိုင်ႈဢိင်လိူဝ်သေၶဝ်သွင်ဢၼ်ၼႆႉယဝ်ႉလႄႈ မၼ်းၸင်ႇတေႁဵတ်းတုၵ်ႉၶၽွင်ႈ သုၶၽွင်ႈ တုၵ်ႉၶၽွင်ႈ သုၶၽွင်ႈ။ ၵွပ်ႈပိူဝ်ႈဢၼ်ၼႆႉ ၵွပ်ႈပိူဝ်ႈႁဝ်းယုမ်ႇယမ်ဝႃႈ တုၵ်ႉၶၼႆႉပဵၼ်ၵဝ် သုၶၼႆႉပဵၼ်ၵဝ် ဢီႈသင်ၵေႃႈပဵၼ်ၵဝ်လႆႈမူတ်းမူတ်း။ ဢၼ်ၼႆႉ မၼ်းႁဵတ်းႁႂ်ႈႁဝ်းပၼ်ႇတူင်ႇၶိုၼ်ႈၶိုၼ်ႈလူင်းလူင်း ဢမ်ႇယဝ်ႉဢမ်ႇသုတ်း ဢမ်ႇသဵင်ႈပွၵ်ႈ။ တီႈဢၼ်ၵဝ်ႁႃမႃးလႆႈယဝ်ႉၼႆႉ ဝေႇတၼႃႇသၢမ်ပိူင်သၢမ်ပႃးၼၼ်ႉၵေႃႈ ထမ်ႇမတႃႇၶွင်လူၵ်ႈလေႃးၵၼႆႉၵေႃႈ တုၵ်ႉၶၼႆႉႁဝ်းၵူဝ်လူး၊ သုၶၼႆႉႁဝ်းသမ်ႉၸိူၵ်ႈလူး၊ ဢုပဵၵ်ႉၶႃႇၼႆႉႁဝ်းဝၢင်းသူပ်းၵူၺ်း ႁဝ်းဢမ်ႇဝၢင်းလႆႈတႄႉ၊ ႁဝ်းဝၢင်းပဵၼ်ပွၵ်ႈၵူၺ်း။ ၵဝ်တေပွႆႇပႅတ်ႈသူ ၵဝ်တေၵႂႃႇဝူတ်ႇ ၵဝ်တေၵႂႃႇတၢင်းၼႆႉတၢင်းၼၼ်ႉ ၵဝ်ဢမ်ႇဢဝ် ဢမ်ႇၶႂ်ႈလႆႈ မၼ်းဝႃႈပဵၼ်ၵမ်းၵူၺ်းၼင်ႇၵဝ်ႇ။ ပေႃးႁႂ်ႈယူႇတႄႉတႄႉ ဢမ်ႇပဵၼ်လႆႈၼင်ႇၵဝ်ႇ။ မၼ်းၵေႃႈ တြႃးၵေႃႈ မိူၼ်ၼင်ႇၼၼ်ၼင်ႇၵဝ်ႇ။ ၵဝ်ႁႃႁၼ်မႃးယဝ်ႉ ၵွပ်ႈပိူဝ်ႈဝႃႈ တုၵ်ႉၶတီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၵေႃႈ သူယႃႇပေၵူဝ်၊ သုၶတီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၵေႃႈ သူယႃႇပေၸူမ်း၊ ဢုပဵၵ်ႉၶႃႇတီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၵေႃႈ သူယႃႇပေၶၢၼ်ႉ။ ၵွပ်ႈပိူဝ်ႈဝႃႈ ဢၼ်လႂ်ၵေႃႈ မၼ်းဢမ်ႇမၼ်ႈၵိုမ်း မၼ်းပဵၼ်တုၵ်ႉၶသဵင်ႈသဵင်ႈ၊ မၼ်းပဵၼ်ဢၼတ်ႉတ ဝေႇတၼႃႇၼၼ်ႉၵေႃႈ။ ၵမ်းၼႆႉ ၸဝ်ႈၽတ်ႉတိယၼႆႉ ပဵၼ်ၽြႃးရႁၼ်းတႃႇၵႂႃႇ။ ၵမ်းၼႆႉ ၸဝ်ႈမႁႃႇၼႃႇမ သမ်ႉပဵၼ်သေႃးတႃႇပၼ်ႇၵႂႃႇ။ ၸဝ်ႈမႁႃႇၼႃႇမ ပဵၼ်သေႃးတႃႇပၼ်ႇ။ ၵမ်းၼႆႉ မၼ်းၸဝ်ႈၸင်ႇတေမႃးႁေႃးၼႂ်း သၺ်ႇၺႃႇၼၶၼ်ႇထႃႇပိ တုၵ်ႉၶႃႇၼႆႉ။ ၵွပ်ႈပိူဝ်ႈဝႃႈ မၼ်းမီးသၺ်ႇၺႃႇမၢႆတွင်းၼႆႉ မိူၼ်ၼင်ႇႁဝ်းတွင်းဢၼ်လႂ်ဢၼ်ၼိုင်ႈ၊ ဢမ်ႇၼၼ်ၵေႃႈ လွင်ႈတၢင်းလင် တီႈဢၼ်တီႈႁဝ်းယၢမ်ႈ သေၸႂ်မႃးလႄႈသင်၊ လွင်ႈတီႈဢၼ်ႁဝ်းလႆႈ ဢၼ်လီၼႃႇလႄႈသင် ဢၼ်ႁၢႆႉၼႃႇလႄႈသင်ၼႆႉ မၼ်းမေႃမီးလူး။ သေတႃႉ ဝၼ်းၼၼ်ႉ ပေႃးၵွမ်ႇႁဵတ်းၵေႃႈ ပဵၼ်ၸိူင်ႉၼႆ။ ဝၼ်းၼၼ်ႉၼႆႉသေ ၶႂ်ႈႁႂ်ႈမၼ်းလႆႈမိူၼ်ၼင်ႇ မိူဝ်ႈၼၼ်ႉၵႄႈ မိူၼ်ၼင်ႇႁဝ်းၵႂႃႇၵႃႉသႅင်ၼႆႉၼႃႇ၊ ႁဝ်းၵႂႃႇလႆႈသႅင်ႁူဝ်ယႂ်ႇယႂ်ႇၼႆႉ ႁဝ်းပေႃးမၢၵ်ႈမီးၼိူဝ်မၼ်း ပေႃးၵဝ်လႆႈမိူၼ်မိူဝ်ႈဝၼ်းၼၼ်ႉၼႆႉ ၵဝ်တေမီးတၢၼ်ႇႁိုဝ်ၼႆ သတိဝႃႈမၼ်း။ ဝၼ်းၼၼ်ႉၼႆႉ ပေႃးၵဝ်ဢမ်ႇလႆႈ ၵဝ်ၵႂႃႇတေႃႇၽၢႆႉတေႃႇလွင်း ပေႃးၵဝ်ဢမ်ႇသုမ်းၵႂႃႇၼႆ ငိုၼ်းၵဝ်တေမီးၼမ်တၢၼ်ႇႁိုဝ် ပေႃးပိူၼ်ႈပႅတ်ႉလႅၼ်ၵဝ် သတိဝႃႈၵႂႃႇ။ ဢၼ်ၼႆႉ သၺ်ႇၺႃႇတၢင်းၼွၵ်ႈၵူၺ်းၼင်ႇၵဝ်ႇ။ ၵူၺ်းၵႃႈ ပေႃးသၺ်ႇၺႃႇၼႂ်းတူဝ်ပရမတ်ႉတႄႉတႄႉၼႆႉ ပေႃးႁဝ်းမႃးၼင်ႈတြႃးၼႆႉ မၼ်းၵႂႃႇၸဵပ်းတီႈၵဝ်ႇတီႈလဵဝ်ၼႃႇ ဢမ်ႇမေႃႁၢႆပွၵ်ႈၼႃႇ။ ဢၼ်ႁွင်ႉဝႃႈ သၺ်ႇၺႃႇၼၶၼ်ႇထႃႇပိတုၵ်ႉၶ။ ဢၼ်ၼႆႉၵေႃႈ ပိူဝ်ႈဝႃႈ ဢဝ်ဢၼ်ၼၼ်ႉၼႆႉလႄႈ မႃးႁဵတ်းဝႃႈ မၼ်းပဵၼ်ၶႃၵဝ် မၼ်းပဵၼ်ဢၼ်ၼႆႉ မၼ်းၸဵပ်းတီႈၼႆႈ တီႈၼႆႈၵေႃႈ မၼ်းၸဵပ်း ၸင်ႇလႆႈဝႃႈမၼ်း။ ဢၼ်ၼၼ်ႉၼႃႇ ၵေႃႈပိူဝ်ႈဝႃႈ ဢၼ်ၼၼ်ႉ မၼ်းႁဵတ်းႁႂ်ႈၵဝ်တုၵ်ႉၶ ႁဵတ်းႁႂ်ႈၵဝ်မၼ်းၵႂႃႇတွင်း ဢၼ်ၼၼ်ႉလႄႈ ဢဝ်မႃးပဵၼ်ၶွင်မၼ်း ၼႆႉ မၼ်းၸင်ႇတေႁဵတ်းႁႂ်ႈပၼ်ႇတူင်ႇၶိုၼ်ႈၶိုၼ်ႈလူင်းလူင်း ဢမ်ႇယဝ်ႉဢမ်ႇသုတ်းဢမ်ႇသဵင်ႈဢီႈပွၵ်ႈ။ ဢၼ်တီႈတြႃးၵဝ်ႁႃမႃးၼၼ်ႉ ၵဝ်ႁူႉမႃးၼၼ်ႉ ၼႂ်းသၺ်ႇၺႃႇတူဝ်ၼၼ်ႉၵေႃႈ မၼ်းမၼ်ႈၵိုမ်းၼႆႉ။ ဢၼ်တီႈၵဝ်ဢမ်ႇႁူႉ ၵဝ်ယုမ်ႇယမ်ဝႃႈ မၼ်းမၼ်ႈၵိုမ်းၼႆႉ ႁဵတ်းႁႂ်ႈၵဝ်ၵိူတ်ႇၵိူတ်ႇတၢႆတၢႆ။ တီႈတႄႉမၼ်း မၼ်းမၼ်ႈၵိုမ်း မၼ်းပဵၼ်တုၵ်ႉၶလူင် မၼ်းပဵၼ်ဢၼတ်ႉတသၽေႃး။ ပေႃးပဵၼ်ၸိူင်ႉၼၼ်ယဝ်ႉၼႆၵေႃႈ ၸဝ်ႈမႁႃႇၼၢမ်ႇၼၼ်ႉၵေႃႈ ပဵၼ်ရႁၼ်းတႃႇၵႂႃႇ၊ ၸဝ်ႈဢသၸ္ၸိသမ်ႉ ပဵၼ်သေႃးတႃႇပၼ်ႇ။ ၵေႃႈၼႆ ၸင်ႇတေမႃးႁေႃး သင်ႇၶႃႇရၼၶၼ်ႇထႃႇပိတုၵ်ႉၶ။ သင်ႇၶႃႇရၼႆႉ လႅၵ်ႈလၢႆႈၶၢႆႉယူႇ ဢမ်ႇယဝ်ႉဢမ်ႇသုတ်းဢမ်ႇသဵင်ႈႁေပွၵ်ႈၼႆႉ မိူၼ်ၸႂ်ႁဝ်းၽူင်ႉႁဝ်းပိဝ်ၼႆႉ ဝူၼ်ႉလွင်ႈၼိုင်ႈ ၸပ်းလွင်ႈၼိုင်ႈ လွင်ႈၼိုင်ႈ ၸပ်းလွင်ႈၼိုင်ႈ လွင်ႈၼိုင်ႈ ၸပ်းလွင်ႈၼိုင်ႈ ဢၼ်ႁွင်ႉဝႃႈ သင်ႇၶႃႇရပၢႆးၼွၵ်ႈ။ ၵေႃႈၼႆ ပေႃးသင်ႇၶႃႇရပၢႆးၼႂ်းၼႆႉ ၼႂ်းသၽေႃးထၢတ်ႈလိၼ်ၼမ်ႉလူမ်းၾႆး တီႈဢၼ်မၼ်းၵိူတ်ႇၶိုၼ်ႈၼႂ်းရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ လႅၵ်ႈလၢႆႈၶၢႆႉယူႇ ပိၼ်ႇပုၼ်ႇ လႅၵ်ႈလၢႆႈၶၢႆႉယူႇ။ ၵမ်းထၢတ်ႈၾႆးၵေႃႈမႃး ၵမ်းၶႂ်ႈမႆႈၵေႃႈမႆႈ ၵမ်းၶႂ်ႈၵတ်းၵေႃႈၵတ်း ၵမ်းၶႂ်ႈၸဵပ်းၵေႃႈၸဵပ်း ယႃႇပေၸဵပ်းၼႆၵေႃႈ ဢမ်ႇဝႃႈလႆႈ သမ်ႉၸဵပ်းယူႇ။ ၵမ်းပေႃးမၼ်းမႆႈၼႃႇ မၼ်းလိူဝ်ၸႂ်ၼႃႇ ပေႃးၵႃႈၼႆႉ ယဵၼ်ၵမ်းၼိုင်ႈၵေႃႈ သမ်ႉဢမ်ႇဝႃႈလႆႈၼင်ႇၵဝ်ႇ။ ပေႃးယူႇယူႇ ႁႂ်ႈမၼ်းယဵၼ်ဢိတ်းၼိုင်ႈ ႁဝ်းမုင်ႈမွင်းဢၼ်လႂ်ၵေႃႈ မၼ်းမိူၼ်ၼင်ႇ ဢဵၼ်းဢၢႆး ႁဝ်းမုင်ႈမွင်းၼၼ်ႉၵႃႈႁဝ်းဝႃႈ မၼ်းပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈဝႃႈ မၼ်းမီးသင်ႇၶႃႇရၼၶၼ်ႇထႃႇ လႅၵ်ႈလၢႆႈၶၢႆႉယူႇ။ ၵွပ်ႈပိူဝ်ႈဢၼ်ၵဝ်ဢမ်ႇႁၼ်ၼၼ်ႉ ၵွပ်ႈပိူဝ်ႈၵဝ်ယုမ်ႇယမ်ဝႃႈ ဢၼ်လႂ်ၵေႃႈ ၵဝ်ဝူၼ်ႉလႆႈၵူႈၸိူဝ်ႉၵူႈလွင်ႈ၊ ဢဵၼ်းဢၢၼ်းဢၼ်လႂ်ၵေႃႈ ၶိုဝ်းမၼ်းပဵၼ်ဢၼ်ၼၼ်ႉလႆႈၵူႈၸိူဝ်ႉၵူႈလွင်ႈ ပၼ်ႇတူင်ႇၶိုၼ်ႈၶိုၼ်ႈလူင်းလူင်း တီႈတႄႉတႄႉ ၵွပ်ႈပိူဝ်ႈဝႃႈ ၵဝ်ဢမ်ႇႁူႉလႄႈ ၵဝ်ၵုမ်ႇၵႂႃႇပၼ်ႇပၼ်ႇ တူင်ႇတူင်ႇၶိုၼ်ႈၶိုၼ်ႈလူင်း ၵဝ်ထၢင်ႇဝႃႈ မၼ်းပဵၼ်ဢၼ်ၸႅတ်ႈဢၼ်မၢၼ်ႇလႄႈ ႁဵတ်းႁႂ်ႈၵဝ်ပၼ်ႇပၼ်ႇၶိုၼ်ႈၶိုၼ်ႈလူင်းလူင်း ၼႂ်း 26 ၶူင်းၼႆႉ ဢမ်ႇယဝ်ႉဢမ်ႇသုတ်းဢမ်ႇသဵင်ႈႁေပွၵ်ႈ။ ၵမ်းၼႆႉ တြႃးတီႈဢၼ်ၵဝ်မႃးႁႃႁၼ်ၼႆႉ ၼႂ်းသင်ႇၶႃႇရၼႆႉ တီႈတႄႉၼႆႉ မၼ်းဢမ်ႇမီးဢၼ်လႂ်တီႈမၼ်းၵိုမ်းၼႆႉ မၼ်းပဵၼ်တုၵ်ႉၶသဵင်ႈသဵင်ႈ မၼ်းပဵၼ်ဢၼတ်ႉတသၽေႃးၼႆႉ သင်ႇၶႃႇရၼႆႉ မၼ်းပဵၼ်ဢၼတ်ႉတၼႆႉ ၵဝ်ႁႃမႃးလႆႈယဝ်ႉၼႆႉ။ ပေႃးဝႃႈၸိူင်ႉၼၼ်ၼႆၵေႃႈ ၸဝ်ႈဢသၸ္ၸိၼႆႉ မၼ်းၵေႃႈပဵၼ်ရႁၼ်းတႃႇဝႃႈၼၼ်ၼႃႇ။ ၵေႃႈၼႆ ပေႃးမႃးႁုပ်ႈၸူးပွင်ႇမူတ်းသဵင်ႈသဵင်ႈၼႆၵေႃႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ သင်ႇၶႃႇရတင်းမူတ်းတင်းသဵင်ႈၼႆႉ ဢမ်ႇမၼ်ႈၵိုမ်း။ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ သင်ႇၶႃႇရၼၼ်ႉ မၼ်းပဵၼ်တုၵ်ႉၶ။ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ သင်ႇၶႃႇရၼၼ်ႉ မၼ်းပဵၼ်ဢၼတ်ႉတသၽေႃး။ ဢၼ်ၼႆႉ ငၢႆႈငၢႆႈမႃးၵေႃႈ ၽြႃးပဵၼ်ၸဝ်ႈႁေႃးၼႆႉ ၼႂ်းၶၼ်ႇထႃႇႁဝ်းမီးၵူႈၵေႃႉလူး။ ၶၼ်ႇထႃႇႁႃႈပိူင်ၼႆႉ ႁဝ်းမီးၵူႈၵေႃႉ။ မၢင်ၵေႃႉၵေႃႈ ႁဝ်းတေမီးတီႈပွင်ႇၸႂ် တီႈရုပ်ႈၼႆႉ ဝိၺ်ႇၺၢၼ်ႇၼႆႉ ဝေႇတၼႃႇၼႆႉ သၺ်ႇၺႃႇၼႆႉ သင်ႇၶႃႇရၵေႃႈယဝ်ႉတႄႉ ႁဝ်းၵေႃႈလူဝ်ႇမေႃတတ်းမေႃသင်။ ၵွပ်ႈပိူဝ်ႈသင်ၼႆ ပၢၼ်မိူဝ်ႈၽြႃးပဵၼ်ၸဝ်ႈႁဝ်း ၵူႈပွၵ်ႈပွၵ်ႈၼႆႉၵေႃႈ မိူၼ်ၼင်ႇ ဢႃႇရယသေႇ ဢုတၵယသေႇ ၶဝ်ၵေႃႈဢဝ်ဢၼိၸ်ႉၸလႄႈတုၵ်ႉၶၵေႃႈႁဵတ်း၊ ၶဝ်ၵေႃႈၶႂ်ႈႁႂ်ႈဢွၵ်ႇမူၼ်ႉပူၼ်ႉလွတ်ႈၼႂ်းဢၼိၸ်ႉၸလႄႈတုၵ်ႉၶၼင်ႇၵဝ်ႇ။ ၵူၺ်းၵႃႈ ၶဝ်ႁႃတၢၼ်ႇႁိုဝ်ၵေႃႈဢမ်ႇလႆႈ ပေႃးဢမ်ႇပဵၼ်ၽြႃးပဵၼ်ၸဝ်ႈၼႆႉ။ ၸွင်ႇတေဝႃႈ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်းၵေႃႈမီး မိူၼ်ၼင်ႇ မိူဝ်ႈၽြႃးပဵၼ်ၸဝ်ႈႁဝ်းယင်းဢမ်ႇပႆႇပွင်ႇမႃး ယင်းတိုၵ်ႉဢမ်ႇပႆႇတတ်းသရုပဵၼ်သမ်ႇမႃႇသမ်ႇပုတ်ႉထၼၼ်ႉၼႆႉ မၼ်းတေမီး သၸ်ႉၸၵရပိုတ်ႈၼႆႉ။ သၸ်ႉၸၵရပိုတ်ႈၼႆႉၼႆႉ မၼ်းသမ်ႉသွၼ်ဢၼိၸ်ႉၸလႄႈတုၵ်ႉၶ။ ဢၼိၸ်ႉၸတုၵ်ႉၶၼႆႉ မၼ်းၵိူတ်ႇဢွၼ်တၢင်းဢၼတ်ႉတ။ ဢၼိၸ်ႉၸ တုၵ်ႉၶ ဢၼတ်ႉတ မၼ်းၵေႃႈသင်ႇသွၼ်ပိူၼ်ႈဝႃႈ ဢၼိၸ်ႉၸ တင်ႈတႄႇၵိူတ်ႇၶိုၼ်ႈမႃး ပေႃးယဝ်ႉၵေႃႈပဵၼ်ၼုမ်ႇ ပေႃးၵိူတ်ႇမႃးပဵၼ်လုၵ်ႈဢွၼ်ႇယဝ်ႉ ယူႇၼႂ်းတွင်ႉမႃး သမ်ႉၵိူတ်ႇမႃးပဵၼ်လုၵ်ႈဢွၼ်ႇ ၵိူတ်ႇမႃးပဵၼ်ဝၢဝ်ႇပဵၼ်သၢဝ် ၵေႃႈထဝ်ႈ ပေႃးထဝ်ႈၵေႃႈတၢႆ။ ၼႂ်းၶၼ်ႇထႃႇ ၼႂ်းတူဝ်ႁဝ်းၼႆႉ ပဵၼ်ဢၼိၸ်ႉၸ ၵွပ်ႈပိူဝ်ႈဝႃႈ မၼ်းပဵၼ်ဢၼိၸ်ႉၸၼႆႉ မၼ်းပဵၼ်တုၵ်ႉၶၼႆႉ ဢဝ်ၵႂၢမ်းသွင်ၶေႃႈၼႆႉ သွၼ်တိၵ်းတိၵ်းၵူၺ်း။ တပႄးလုၵ်ႈၼွင်ႉၵေႃႈ ၼမ်ဝႃႈၼမ်။ ပေႃးယဝ်ႉၵေႃႈလႄႈၵေႃႈ မႃးယွမ်းပဵၼ်တပႄး မီးပဵၼ်ပၢၵ်ႇပဵၼ်ၵဵင်ႇ မၼ်းၵေႃႈပဵၼ်သြႃႇလူင်ဢၼ်ၼႃႇ ၵမ်းၼႆႉ။ ၵမ်းၼႆႉ ပေႃးပဵၼ်ၸိူင်ႉၼၼ်ယဝ်ႉၼႆ ၸင်ႇတေမႃး မၼ်းၵေႃႈသမ်ႉယၢင်ႈတၢင်းမႃး မႃးၺႃးသႂ်ႇၸဝ်ႈဢသၸ္ၸိ။ ၵေႃႈတိုၵ်ႉဝႃႈ ၽြႃးပဵၼ်ၸဝ်ႈႁဝ်းၵေႃႈ တိုၵ်ႉပွင်ႇမႃးမႂ်ႇမႂ်ႇ ၸဝ်ႈဢသၸ္ၸိၵေႃႈ ၵေႃႈႁႃပဵၼ်ၸဝ်ႈရႁၼ်းတႃႇမႂ်ႇမႂ်ႇလႄႈ ၸင်ႇတေထၢမ်ဝႃႈ ၸဝ်ႈႁဝ်းပဵၼ်လုၵ်ႈၼွင်ႉၽႂ်ၼႆ။ ဢေႃႈ ႁဝ်းပဵၼ်လုၵ်ႈၼွင်ႉၸဝ်ႈၵေႃးတမ။ ၸဝ်ႈၵေႃးတမ သူမီးဝႃႇတသင်ၼႆ။ ဢၼတ်ႉတသၽေႃးၼႆ ပဵၼ်ဢၼတ်ႉတသၽေႃး။ မၼ်းဢမ်ႇၸႂ်ႈ မၼ်းဢမ်ႇၸႂ်ႈ ၽိတ်းၼႆ။ ၸဝ်ႈသြႃႇသူၼႆႉ ၸဝ်ႈသၢင်ႇလူင်ၵေႃးတမၼႆႉ သွၼ်သူၽိတ်းဢႃႈ မၼ်းဢမ်ႇၸႂ်ႈၼႆ။ မိူဝ်ႈၽုၵ်ႈႁွင်ႉမႃးႁႃၵဝ်လႄႈ ၵဝ်တေထၢမ်မၼ်း ဝႃႈၸိူင်ႉၼႆ။ ပေႃးပဵၼ်ၵူၼ်းႁဝ်းမိူဝ်ႈလဵဝ်ၼႆႉ ဝၢင်းႁူဝ်ၵၼ်ယဝ်ႉ။ ပဵၼ်ၸဝ်ႈရႁၼ်းတႃႇၼႃႇ ပိူၼ်ႈမီးလူး ပိူၼ်ႈမီးၸႂ်လမ်ၸႂ်ၵမ် ဝႃႈသင်ၵေႃႈ လႃႈသင်ၵေႃႈ ပိူၼ်ႈၸႂ်လမ် ရႁၼ်းတႃႇၼႆႉ။ ပေႃးပဵၼ်ၵူၼ်းၵူႈပွၵ်ႈ ပေႃးမႃးဝႃႈသြႃႇႁဝ်းၸိူင်ႉၼႆၼႆႉ ဝၢင်းႁူဝ်ၵၼ်ယဝ်ႉ။ ပေႃးပဵၼ်ၸိူင်ႉၼႆၵေႃႈ ၶွင်ၽြႃးပဵၼ်ၸဝ်ႈႁဝ်းၼႆႉ ၶဝ်ၸဝ်ႈဢမ်ႇမီးမႃႇၼ။ ပေႃးၸိူင်ႉၼၼ်ၵေႃႈ ၸဝ်ႈမႁႃႇသၸီႇၵေႃႈ မႃးဝႆႈသႃၽြႃးပဵၼ်ၸဝ်ႈၼႆၵေႃႈ လီဢေႃႈ။ ၵမ်းၼႆႉၵေႃႈ တိုၼ်းလုၵ်ႈၼွင်ႉတပႄးၽြႃးပဵၼ်ၸဝ်ႈႁဝ်းဢေႃႈ၊ တိုၼ်းလုၵ်ႈၼွင်ႉတပႄး သၸ်ႉၸၵလပၵ်ႉဢေႃႈ မီးႁဵင်ႁဵင်ပၢႆ။ ၵမ်းၼႆႉ ပဝ်ႇၼႆႉ ၵူၼ်းဝၢၼ်ႈၵူၼ်းမိူင်း လုၵ်ႈၼွင်ႉတပႄး မႃးပၼ်ႁႅင်းၵၼ်ၼၼ်ႉၼႃႇ။ ဢေႃႈ မိူဝ်ႈၽုၵ်ႈမႃးၼႆႉ သၸ်ႉၸၵလပၵ်ႉၼႆႉ ၵူၼ်းၶူဝ်းၶၢဝ်ၼၼ်ႉၼႃႇ ယဝ်ႉၵေႃႈ ၸဝ်ႈၵေႃးတမ သၢင်ႇၵေႃးတမ တေမႃးတွပ်ႇၵႄႈပၼ်ႁႃၵၼ်ဝႃႈ။ ၽႂ်တီႈယူႇတီႈလႂ်ၵေႃႈမႃးလႄႈ ပေႃးမႃးၸူးၵၼ်တီႈသူၼ်ယဝ်ႉၵေႃႈ ၸင်ႇလႆႈထၢမ်။ မၼ်းၵေႃႈ ၶွင်ဝႃႈမၼ်းပဵၼ်ၽြႃး မၼ်းၵေႃႈဝႆႈသႃၽြႃးပဵၼ်ၸဝ်ႈ။ ဢေႃႈ တၵ်ႉတၢႆၵၼ် လွင်ႈယူႇလီၵိၼ်ဝၢၼ်ၼႆႉ ၵေႃႈၼႆ ၽြႃးပဵၼ်ၸဝ်ႈ ၸင်ႇလႆႈထၢမ်မၼ်းဝႃႈ သၸ်ႉၸၵလပၵ်ႉၼႆႉ ဝႃႇတမႂ်းပဵၼ်ႁိုဝ်ၼႆ။ ဝႃႇတၶႃႈၼႆႉ ပဵၼ်ဢၼိၸ်ႉၸ တုၵ်ႉၶ။ ဢၼိၸ်ႉၸ တုၵ်ႉၶ။ ဝႃႇတၸဝ်ႈႁဝ်းလူး ပဵၼ်ဢၼတ်ႉတသၽေႃး။ ၽိတ်း ၸဝ်ႈႁဝ်းသွၼ်ၼႆႉ ဢၼိၸ်ႉၸ တုၵ်ႉၶ။ ၸိတ်ႉတိၵူၼ်းႁဝ်းဢႃႈ မၼ်းၵိူတ်ႇၶိုၼ်ႈမႃးၼႆႉ မၼ်းပဵၼ်ဢၼိၸ်ႉၸ မၼ်းဢမ်ႇမၼ်ႈၵိုမ်းလူး။ ပေႃးမၼ်းၵိူတ်ႇမႃးၵေႃႈ မၼ်းလူဝ်ႇႁူႉထဝ်ႈ၊ ပေႃးႁူႉထဝ်ႈၵေႃႈ မၼ်းလူဝ်ႇႁူႉတၢႆၼႃႇ။ ၵွပ်ႈပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်း မၼ်းပဵၼ်ဢၼိၸ်ႉၸၼၼ်ႉၼႃႇ၊ မၼ်းၸင်ႇလႆႈပဵၼ်တုၵ်ႉၶၼၼ်ႉၼႃႇ။ ၸဵပ်းဝႃႈ တုၵ်ႉၶၵေႃႈ တုၵ်ႉၶတႄႉလူး၊ ပေႃးထဝ်ႈပေႃးၵႄႇမႃးၵေႃႈၼႆႉ ၵေႃႈသမ်ႉၸႂ်ႈတႄႉယူႇ။ ပေႃးႁဝ်းမႃးဝႃႈတႄႉတႄႉၵေႃႈ မၼ်းဢမ်ႇမၼ်ႈၵိုမ်း ပဵၼ်တုၵ်ႉၶၼႆႉၵေႃႈ သမ်ႉၸႂ်ႈတႄႉယူႇ။ ၵေႃႈၼႆ ထၢမ်တွပ်ႇၵၼ်ၵႂႃႇ ထၢမ်တွပ်ႇၵၼ်မႃး ၵေႃႈၼႆ ၽြႃးပဵၼ်ၸဝ်ႈ ၸင်ႇလႆႈထၢမ်ၶိုၼ်းၼၼ်ႉၼႃႇ။ ထၢမ်ဝႃႈ ဢၼ်တီႈမိူဝ်ႈဝႃႈ ၵဝ်ဝႃႈၼႆႉ ဢၼ်ၵိူတ်ႇၵေႃႈ ပဵၼ်ဢၼတ်ႉတ ၵႄႇၼၼ်ႉၵေႃႈ ပဵၼ်ဢၼတ်ႉတ ၸဵပ်းမႆႈၶႆႈၼၢဝ်ၵေႃႈ ပဵၼ်ဢၼတ်ႉတ တၢႆၼၼ်ႉၵေႃႈ ပဵၼ်ဢၼတ်ႉတ ၼႆႉ မၼ်းၸႂ်ႈၼႆႉ။ ၸိတ်ႉတိတူဝ်ႁဝ်းဢႃႈ ပဵၼ်တူဝ်ႁဝ်းဢႃႈ သမ်ႉဝႃႈပဵၼ်ဢၼတ်ႉတသိုဝ်ႈ ပဵၼ်ၵဝ်ဢႃႈ ပဵၼ်ဢတ်ႉတဢႃႈၼၼ်ႉၼႃႇ။ သမ်ႉဝႃႈပဵၼ်ဢၼတ်ႉတ မၼ်းၸႂ်ႈ ၸဝ်ႈၼႆႉ မၼ်းဝႃႈၽိတ်းဢႃႈ မၼ်းၸႂ်ႈၼႆႉ။ ဝႃႈသိုဝ်ႈၵေႃႈ ထဵင်ၽြႃးတိၵ်းတိၵ်း။ ၵေႃႈၼႆ ပေႃးထဵင်ၽြႃးတိၵ်းတိၵ်း ၽြႃးပဵၼ်ၸဝ်ႈ တႅၵ်ႈၼႄသိုဝ်ႈၼႆႉ ၸႃႇတိ ဢမ်ႇၶႂ်ႈၵိူတ်ႇ ယႃႇပေၵိူတ်ႇၼႆၵေႃႈ ဢမ်ႇဝႃႈလႆႈ ဢမ်ႇႁိုဝ်ၼႆဝႃႈ။ မၼ်းၵိူတ်ႇမႃးၼႂ်းတွင်ႉႁဝ်း ယႃႇပေၵိူတ်ႇၼႆၵေႃႈ ဢမ်ႇဝႃႈလႆႈလူး။ ၵွပ်ႈပိူဝ်ႈဝႃႈ မၼ်းဢမ်ႇဝႃႈလႆႈ မၼ်းပဵၼ်ဢၼတ်ႉတၼၼ်ႉၼႃႇ။ ၵေႃႈၼႆ ၶႂ်ႈၵိူတ်ႇၼႃႇ ၶႂ်ႈၵိူတ်ႇၼႃႇၼႆၵေႃႈ ဢမ်ႇၶႂ်ႈၵိူတ်ႇၼႆၵေႃႈ သမ်ႉၵိူတ်ႇဢွၵ်ႇမႃးၼႆၵေႃႈ ဢမ်ႇဝႃႈလႆႈ ဢမ်ႇႁိုဝ်ၼႆ မၼ်းၵေႃႈပဵၼ်ဢၼတ်ႉတၼႃႇ။ မၼ်းဢမ်ႇၽွင်းငမ်းလႆႈလူး။ မိူဝ်ႈၽုၵ်ႈၵဝ်တေၵိူတ်ႇ မိူဝ်ႈၶိုၼ်းၵဝ်တေၵိူတ်ႇၼႆ ဢမ်ႇဝႃႈလႆႈလူးၼႆ။ ၵေႃႈၼႆ ပေႃးထဝ်ႈပေႃးၵႄႇမႃး ယႃႇပေထဝ်ႈတိူဝ်ႉၵေႃႈ ဢမ်ႇဝႃႈလႆႈ ဢမ်ႇႁိုဝ်ၼႆဝႃႈ။ ပေႃးဝႃႈတေၸဵပ်းတေမႆႈ မၼ်းဢမ်ႇႁူႉမိူဝ်ႈဝႃႈ တေၸဵပ်းမိူဝ်ႈလႂ် ၶႆႈမိူဝ်ႈလႂ် တေတၢႆမိူဝ်ႈလႂ်ၵေႃႈ မၼ်းဢမ်ႇႁူႉမိူဝ်ႈ မၼ်းပဵၼ်ဢၼတ်ႉတၼၼ်ႉ မၼ်းဢမ်ႇၸႂ်ႈ ၽိတ်း။ ၵေႃႈၼႆ ၵမ်းလိုၼ်းသုတ်းမႃးၼႆႉ ၽြႃးပဵၼ်ၸဝ်ႈ ၸင်ႇလႆႈဝႃႈ မိူဝ်ႈလဵဝ် သၸ်ႉၸၵလပၵ်ႉၼႆႉ ဢႃႇယုလႆႈၵႃႈႁိုဝ်ယဝ်ႉ လႆႈယူႇ 60 ပၢႆယဝ်ႉ။ ပေႃးပဵၼ်ၸိူင်ႉၼႆ ၶူၼ်ႁူဝ်ဢၼ်တီႈမၼ်းယၢမ်ႈလမ်ၼၼ်ႉၼေႃႈ ၸွင်ႇမၼ်းလမ်မိူၼ်ၵဝ်ႇႁႃႉၼႆ မိူဝ်ႈလဵဝ်ၼႆႉ ဢမ်ႇလမ်ဢႃႈ မၼ်းငွၵ်ႇမၼ်းၶၢဝ်ဢႃႈ။ ၸွင်ႇမၼ်းဢုပ်ႉပိူင်ႇလႆႈၼႆဝႃႈ မၼ်းၵေႃႈဢမ်ႇတၵ်ႉသဵင်။ ၵမ်းၼႆႉ ၶဵဝ်ႈတီႈမၼ်းယၢမ်ႈမီး 32 သိၵ်ႈၼၼ်ႉၼေႃႈ ၸွင်ႇမၼ်းၶိုၼ်းတဵမ်မိူၼ်ၵဝ်ႇၶိုၼ်းၼႆ ဢမ်ႇတဵမ်ယဝ်ႉၶႃႈ။ ၸွင်ႇမၼ်းဢုပ်ႉပိူင်ႇလႆႈ ပေႃးမၼ်းပဵၼ်ၶွင်မိူဝ်ႈယႂ်ႇ တီႈၶိုဝ်းမၼ်းလွၼ်ႉၼႆႉ ၶဵဝ်ႈၼၼ်ႉ ၶိုဝ်းမၼ်းမီး 32 လႄႈ ၶူၼ်ႁူဝ်ၼၼ်ႉၵေႃႈ ၶိုဝ်းမၼ်းလမ်သေႇသေႇလႄႈ တူဝ်မၼ်းၵေႃႈ ၶိုဝ်းမၼ်းၼုမ်ႇသေႇသေႇလႄႈ ၵွပ်ႈပိူဝ်ႈဝႃႈ မၼ်းဢမ်ႇၸႂ်ႈၶွင်မိူဝ်ႈ မၼ်းပဵၼ်ဢၼတ်ႉတၼၼ်ႉၼႃႇ။ တွပ်ႇဝႆႉၼႆ ဝႃႈထိုင်သွင်သၢမ်ၵမ်းၵေႃႈ ဢမ်ႇႁတ်း ဢမ်ႇတၵ်ႉသဵင်ဢႃႈ။ ၵူမ်ႈၶူပ်ႇၵေႃႈ ယွႆႉၸိုၵ်းၸၵ်း ၸိုၵ်းၸၵ်းၼႆႉ။ ဢၼ်ၸႃႉပဵၼ်လုၵ်ႈၼွင်ႉတပႄးမႃး မၢင်ၵေႃႉၵေႃႈ ႁဵတ်းသင်ဢမ်ႇဝႃႈ သြႃႇ ႁဵတ်းသင်ဢမ်ႇဝႃႈ၊ မၢင်ၵေႃႉၵေႃႈ တေဢဝ်တႃမိုဝ်း ႁဵတ်းသင် ယူႇတၢင်းလင် မၼ်းၵေႃႈ ဢမ်ႇၸၢင်ႈတၵ်ႉသဵင်ဢႃႈ။ ၵေႃႈၼႆ ၶုၼ်သႅတ်ႉၸႃႉၼႆႉ ႁွၼ်ႉၼႆႉ တီႈၼင်ႈၼႆႉ ဝိုတ်ႉဝိုတ်ႉ ယင်းဢၼ်ၼႆႉ မုင်ႈမွင်းမႃးၼႂ်းမိူင်းၶူင်းၵၢင်ၼႆႉ ဢေႃႈ သၸ်ႉၸၵလပၵ်ႉၼႆႉ မၼ်းထၢမ် မၼ်းတွပ်ႇပၼ်ႁႃ ၽြႃးပဵၼ်ၸဝ်ႈႁဝ်းလႆႈလူးၼႆၼႆႉ မၼ်းၸင်ႇလႆႈၽၢၼ်ႇပဵၼ်ၽီလူးလူင်ဢႃႈ ယၢပ်ႇၶွၼ်ႉၸွၵ်းလူင် ၼၢမ်လူင်ၼႆႉ ၵႂႃႇယူႇၼိူဝ်ႁူဝ်မၼ်းၼႃႇ။ သၸ်ႉၸၵလပၵ်ႉၼႆႉ မိူဝ်ႈၸႂ်ႈၵေႃႈဝႃႈ ဢမ်ႇၸႂ်ႈၵေႃႈဝႃႈလႄႈၼႆဝႃႈ၊ ဢၼတ်ႉတၸႂ်ႈ ဢမ်ႇၸႂ်ႈ ဢမ်ႇၸႂ်ႈၵေႃႈဝႃႈလႄႈ ၸႂ်ႈၵေႃႈဝႃႈလႄႈ၊ ပေႃးမိူဝ်ႈဢမ်ႇဝႃႈၼႆ ႁူဝ်မၼ်းတေတႅၵ်ႇဢႃႈ။ ၵႂႃႇယူႇၼႆႉ ၵေႃႈပွင်ႇဝႃႈ တဵၵ်းႁႂ်ႈမၼ်းဝႃႈၼၼ်ႉၼႃႇ။ တဵၵ်းႁႂ်ႈမၼ်းဝႃႈၼႃႇ၊ ၸႂ်ႈၵေႃႈဝႃႈ ဢမ်ႇၸႂ်ႈၵေႃႈဝႃႈ၊ ၵႃႈၶႃႈလႄႈဝႃႈ ဢေႃႈ ၸႂ်ႈတႄႉၶႃႈ ဢမ်ႇၸႂ်ႈၶွင်ႁဝ်းၶႃႈ၊ တူဝ်ႁဝ်းၵေႃႈ ဢမ်ႇၸႂ်ႈတူဝ်ႁဝ်းၶႃႈ၊ မၢၼ်ႇတႄႉၶႃႈ ၸႂ်ႈတႄႉၶႃႈ ဢၼတ်ႉတ ၸႂ်ႈတႄႉၶႃႈ။ ၵူၺ်းၵႃႈ တူဝ်မၼ်းၸဝ်ႈၼႆႉၵေႃႈ သၸ်ႉၸၵလပၵ်ႉၼႆႉ ဢမ်ႇလႆႈ ဢမ်ႇပဵၼ်ဢရိယႃႇ၊ ဢၼ်ၸႃႉပဵၼ်လုၵ်ႈၼွင်ႉတပႄးမၼ်းၼႆႉ ပဵၼ်သေႃးတႃႇပၼ်ႇၵႂႃႇ။ ၵတ်ႉၵႃႈလႄႈမီးမၼ်းၼႆႉ။ ဝၢႆးသေၼၼ်ႉ ၽြႃးပဵၼ်ၸဝ်ႈသမ်ႉ ပျႃႇတဵၵ်းဝႆႉဝႃႈ သႃႇသၼႃႇၽြႃးပဵၼ်ၸဝ်ႈႁဝ်း သုတ်းၵႂႃႇယဝ်ႉၼႆႉ တေမီးဢၼ်ၼႆႉ ၸဝ်ႈသၸ်ႉၸၵလပၵ်ႉလႄႈ သၼ်ၸယ တေလႆႈမႃးသင်ႇၶႃႇၼထမ်း ၽြႃးပဵၼ်ၸဝ်ႈႁဝ်း တီႈမိူင်းသီႇလင်ႇၵႃႇၼၼ်ႉၼႃႇ။ ၼႆႉ ၵတ်ႉၵႃႈလႄႈမီးၶဝ်လႄႈ ႁဝ်းၵေႃႈလႆႈမႃးႁူႉၸၵ်းဢၼတ်ႉတၼင်ႇၵဝ်ႇ၊ ပေႃးဢမ်ႇၸႂ်ႈ သႃႇသၼႃႇၼႆႉ ႁၢႆၼင်ႇၵဝ်ႇ။ ဢေႃႈ လႄႈၵေႃႈ ၵတ်ႉၵႃႈလႄႈ ပေႃးဢမ်ႇၸႂ်ႈၼႆ မိူဝ်ႈၶိင်ႇၶၢဝ်းယၢမ်းၼၼ်ႉၼႆႉ မၼ်းတေမီးၼႃႇ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်းၼႆႉ ဢၼတ်ႉတလႄႈ ဢတ်ႉတၼႆႉ ဢၼ်ၼႆႉမၼ်းတႅၵ်ႇလႅင်းလႄႈပိူၼ်ႈၼႃႇ။ ၼႆႉ ဢၼ်တီႈဝႃႈ ဢၼတ်ႉတ ဢၼတ်ႉတ ဢၼတ်ႉတၼႃႇ ၼႆႉ မၼ်းလုၵ်ႉတီႈၼၼ်ႈမႃးၼႃႇ။ ၸွင်ႇတေဝႃႈ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈၼႆၼၼ်ႉၼႃႇ။ မၢင်ပွၵ်ႈႁဝ်းမႃးၼင်ႈၼႆႉ ၸဵပ်းၼႃႇ မိူဝ်ႈၼႆႉ ယႃႇပေၸဵပ်း မၼ်းၵေႃႈဢမ်ႇပႃးလႆႈ။ မၢင်ပွၵ်ႈမႃးၼင်ႈ ၸဵပ်းၼႆၵေႃႈ ၸဵပ်းမႃးလူးၼႆၵေႃႈ မွင်းမႃးၵေႃႈ သမ်ႉဢမ်ႇမႃး။ မၢင်ပွၵ်ႈ ပေႃးၼင်ႈၵႂႃႇၼႆ တုၵ်ႉၶၸဵပ်းမၼ်း ပေႃးပဵၼ်ၸိူင်ႉၼႆတႄႉ ၼင်ႈထိုင်မိူင်းလႅင်းၵေႃႈ တေလႆႈယူႇ ၵေႃႈသမ်ႉဢမ်ႇၼင်ႈၼင်ႇၵဝ်ႇ။ ပေႃးယဝ်ႉ သမ်ႉပေႃႇၵိူတ်ႇၶိုၼ်ႈမႃး ဢၼ်ၼိုင်ႈၵိူတ်ႇၶိုၼ်ႈ ဢၼ်ၼိုင်ႈလူႉၵႂႃႇ ဢၼ်ၼိုင်ႈၵိူတ်ႇၶိုၼ်ႈ ဢၼ်ၼိုင်ႈလူႉၵႂႃႇ တိၵ်းတိၵ်းယူႇၼင်ႇၵဝ်ႇၼႃႇ။ ၸွင်ႇတေဝႃႈ တင်းသဵင်ႈတင်းမူတ်းၼႆႉ မၼ်းပဵၼ်ဢၼတ်ႉတ သၽေႃးသဵင်ႈသဵင်ႈၼၼ်ႉၼႃႇ။ ပေႃးႁဝ်းဢဝ် ႁဝ်းႁဵတ်းၵႂႃႇ ၵူႈၸိူဝ်ႉၵူႈလွင်ႈ တင်ႈတႄႇတူဝ်ႁဝ်းၼႆႉ ပေႃးႁဝ်းမေႃဝူၼ်ႉ ဢီႈသင်ၵေႃႈ တေလႆႈၵူႈၸိူဝ်ႉၵူႈလွင်ႈ ဢမ်ႇဝႃႈလုၵ်ႈဝႃႈလၢင်း ဢမ်ႇဝႃႈႁေႃဝႃႈႁိူၼ်း ဢမ်ႇဝႃႈငိုၼ်းဝႃႈၶမ်း ဢမ်ႇဝႃႈတူဝ်ႁဝ်းၸႂ်ႁဝ်း ၵူႈၸိူဝ်ႉၵူႈလွင်ႈၼႆႉ မၼ်းၵေႃႈမၼ်ႈၵိုမ်းသဵင်ႈသဵင်ႈ မၼ်းပဵၼ်ဢၼတ်ႉတ သၽေႃးသဵင်ႈသဵင်ႈ မၼ်းဢမ်ႇမီးဢၼ်လႂ် တီႈဢၼ်ႁဝ်းဢုပ်ႉပိူင်ႇလႆႈ။ ဢၼ်တီႈၵွပ်ႈပိူဝ်ႈဝႃႈ ႁဝ်းယုမ်ႇယမ် ႁဝ်းဢုပ်ႉပိူင်ႇလႆႈ ႁဝ်းၵေႃႈပဵၼ်တုၵ်ႉၶၼၼ်ႉၼႃႇ။ ႁဝ်းၵေႃႈယိုတ်းတူဝ်ႁဝ်း ယိုတ်းၸႂ်ႁဝ်း ယိုတ်းၸဵပ်းႁဝ်းၼၼ်ႉၼႃႇ။ ဢၼ်ၼႆႉၵေႃႈၼင်ႇၵဝ်ႇ ၶိုဝ်းႁဝ်းပွင်ႇၸႂ်ဝႃႈ ဢတ်ႉတလႄႈ ဢၼတ်ႉတ။ ဢၼတ်ႉတၼႆႉ ပွင်ႇဝႃႈ မၼ်းဢမ်ႇၸႂ်ႈၶွင်ၵဝ်။ မိူဝ်ႈႁဝ်းယူႇႁဝ်းယၢင်ႈ မိူဝ်ႈႁဝ်းၵိၼ် မိူဝ်ႈႁဝ်းပႆ ထိုင်ၶိင်ႇၶၢဝ်းယၢမ်း မိူဝ်ႈႁဝ်းယူႇၵိၼ် ႁဝ်းၵိၼ်ၼႆႉ ဢေႃႈ ၼႆႉၵေႃႈ ဢမ်ႇဢုပ်ႉပိူင်ႇလႆႈ မၼ်းပဵၼ်သၽေႃးဢၼတ်ႉတၼႃႇ။ ပေႃးပဵၼ်ၸိူင်ႉၼႆ ပေႃးၼမ်ပဵၼ်ၼမ် သိုပ်ႇၼမ်ပဵၼ်ၼမ်မႃးၼႆၵေႃႈ မၼ်းၼႆႉ ၵွႆးၵွႆးတဵမ် ၵွႆးၵွႆးတဵမ် ၵွႆးၵွႆးတဵမ်မႃး။ ပွင်ႇၸႂ်ဢဝ်ၼႄႇ ပွင်ႇၸႂ်ဢဝ်ၼေႃႈ။ ဢၼတ်ႉတ ဢၼတ်ႉတ မၼ်းလုၵ်ႉတီႈၼၼ်ႈမႃး။ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်းၼႆႉၼၼ်ႉၼႃႇ ဢၼ်တီႈမၼ်းတႅၵ်ႇတႅၵ်ႇလႅင်းလႅင်းၼႆႉ မၼ်းမီးၼႂ်း တီႈၶဝ်ထဵင်ၵၼ် လွင်ႈဢတ်ႉတလႄႈ ဢၼတ်ႉတၼၼ်ႉ။ ၸဝ်ႈသၸ်ႉၸၵရပိူဝ်ႈသမ်ႉ ဢတ်ႉတပဵၼ်ၶွင်ႁဝ်း၊ ၽြႃးပဵၼ်ၸဝ်ႈ မၼ်းဢမ်ႇၸႂ်ႈ ပဵၼ်ဢၼတ်ႉတ။ ၼႆႉ ယဝ်ႉၵေႃႈ ဢၼတ်ႉတပထမ ဢွၼ်တၢင်းၼိုင်ႈ မိူဝ်ႈလိူၼ် 8 မူၼ်းၼၼ်ႉၵေႃႈ ႁေႃးထမ်ႇမသဵတ်ႈၸႃႇ ႁႂ်ႈႁဝ်းႁူႉဝႆႉ ၵူၼ်းပုတ်ႉထသႃႇသၼႃႇၼႆႉ။ ပေႃးႁဝ်းဢမ်ႇႁူႉဝႆႉၵေႃႈ ပိူၼ်ႈထၢမ်ႁဝ်းဝႃႈ သူႁဵတ်းဢၼတ်ႉတ ဢၼတ်ႉတသမ်ႉ လုၵ်ႉတီႈလႂ်မႃး၊ ႁဵတ်းသင်သမ်ႉ မၼ်းသုင်ပူၼ်ႉတီႈၼႃႇလူး၊ ဢၼိၸ်ႉၸ သူၵေႃႈယင်းဢမ်ႇႁူႉ၊ တုၵ်ႉၶၵေႃႈ သူယင်းဢမ်ႇႁူႉ။ သေတီႈ ဢၼိၸ်ႉၸ လႄႈ တုၵ်ႉၶ မၼ်းပေႃးႁဵတ်းၵၢၼ်ယူႇယဝ်ႉ။ ဢၼ်မၼ်းပဵၼ်ပဵၼ်လူႉလူႉယူႇၵူႈဝၼ်းၼႆႉ ဢၼ်မၼ်းၵိူင်းယူႇၵူႈဝၼ်း မၼ်းပေႃးႁဵတ်းၵၢၼ်ယူႇယဝ်ႉ။ ၸႃႇတိၵေႃႈ တုၵ်ႉၶ ၵိူတ်ႇမႃးၵေႃႈ ပဵၼ်တုၵ်ႉၶလူး ၼႂ်းၶၢဝ်းတၢင်း 8 လိူၼ် 9 လိူၼ်။ ၸရႃႇတုၵ်ႉၶ တင်ႈတႄႇ 1 ဝၼ်း တေႃႇထိုင် ပေႃးဢႃႇယု 40 50 60 ၵေႃႈ ပဵၼ်တုၵ်ႉၶလူး။ ပျႃႇထိပိတုၵ်ႉၶ ပဵၼ်ယေႃးၵႃႇ ၸဵပ်းမႆႈၶႆႈၼၢဝ်ၵေႃႈ ပဵၼ်တုၵ်ႉၶလူး။ မရၼတုၵ်ႉၶ တၢႆၵေႃႈ ပေႃးပဵၼ်တုၵ်ႉၶ ပေႃးႁႆႈပေႃးႁွင်ႉလူး။ ဢပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ၼႆႉ ၵူၼ်းတီႈဢၼ်ႁဝ်းဢမ်ႇႁၵ်ႉ ဢၼ်ႁဝ်းဢမ်ႇၸိူၵ်ႈ ဢၼ်ႁဝ်းဢမ်ႇၶႂ်ႈထူပ်းၼၼ်ႉ သမ်ႉယူႇၸမ်ႁဝ်းယူႇတိၵ်းတိၵ်း၊ သမ်ႉလႆႈႁၼ်ယူႇတိၵ်းတိၵ်း၊ သမ်ႉလႆႈဢုပ်ႇယူႇတိၵ်းတိၵ်း၊ သမ်ႉလႆႈယိၼ်းယူႇတိၵ်းတိၵ်းၵေႃႈ ပဵၼ်တုၵ်ႉၶ။ ၵူၼ်းတီႈဢၼ်ႁဝ်းႁၵ်ႉႁဝ်းၸိူၵ်ႈ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး သမ်ႉလႆႈယူႇယၢၼ်ၵႆၼႆၵေႃႈ ဢမ်ႇလႆႈႁၼ်ၵၼ်ၼႆၵေႃႈ သမ်ႉပဵၼ်တုၵ်ႉၶ။ တီႈတႄႉတႄႉ ပေႃးမႃးႁူမ်ၸူး ပွင်ႇမူတ်းသဵင်ႈသဵင်ႈ ဢၼ်ၼႆႉ မၼ်းပဵၼ်တူဝ်တုၵ်ႉၶသဵင်ႈသဵင်ႈ။ တီႈဢၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းတႄႉတႄႉၵေႃႈ ယိုတ်းဝႃႈ မၼ်းပဵၼ်လုၵ်ႈၵဝ် မေးၵဝ် ႁိူၼ်းၵဝ် ငိုၼ်းၵဝ် ၶမ်းၵဝ် တေႃႇထိုင် ပေႃးဝႃႈပဵၼ်တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼၼ်ႉၼႃႇ။ ဢၼ်ၼႆႉ မၼ်းပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶသဵင်ႈသဵင်ႈ။ ႁဵတ်ႇႁၢၵ်ႈငဝ်ႈဢၵျွင်းသုၶသမ်ႉ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ဢမ်ႇၸႂ်ႈႁေႃၵဝ် ႁိူၼ်းၵဝ် ငိုၼ်းၶမ်းၵဝ် လုၵ်ႈမေးၵဝ် ဢုၵ်ႉၸႃႇငိုၼ်းၶမ်း ဝႃႈၼႂ်းၸႂ်ၵႃႈႁဝ်းဝႃႈတႄႉ ဝႃႈဢွၵ်ႇသူပ်းၼႆႉ ဢမ်ႇၸႂ်ႈၼင်ႇၵဝ်ႇ။ မိူဝ်ႈႁဝ်းႁဵတ်းတြႃးၼင်ႇၵဝ်ႇ တႃႇတိၵ်းတိၵ်းၼၼ်ႉၼႃႇ။ ဢၼ်မၼ်းပိူင်ႈၵၼ်တီႈဝႃႈ ႁဵတ်ႇႁၢၵ်ႈငဝ်ႈဢၵျွင်းသုၶၼႆႉသမ်ႉ ဢမ်ႇၸႂ်ႈၵဝ်၊ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶၼႆႉသမ်ႉ ပဵၼ်ၶွင်ၵဝ်။ ႁႂ်ႈႁဝ်းပွင်ႇသွင်ၶေႃႈၼႆႉၵေႃႈယဝ်ႉဢႃႈ။ ပေႃးႁဝ်းၼင်ႈတြႃးၼႆႉ မၼ်းမီးၵဝ်ဢႃႈ မၼ်းမီးၵဝ် ႁႂ်ႈႁၼ်ႁႃတူၺ်းလီလီဢႃႈ။ ပေႃးဢမ်ႇမီးၵဝ်ၵေႃႈ ႁဵတ်ႇမၼ်းၼႆႉ ၼမ်ၶိုၼ်ႈၼႃႇ။ ႁဵတ်ႇဢၵျွင်းသုၶ ႁွင်ႉဝႃႈ မၵ်ႉၵသဵတ်ႈၸႃႇၼႆႉ မၼ်းၵွႆးၵွႆးၸု ၵွႆးၵွႆးၸု။ ပေႃးမၼ်းယင်းတိုၵ်ႉမီးၵဝ်ၵေႃႈ ဢတ်ႉတၼႆႉ မၼ်းၵဝ်ဢႃႈ ၵေႃႈၼႆႉ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶၼႆႉ ယႃႉ မၼ်းတေၶႂ်ႈၸၼ်လူင်းဢႃႈ မၼ်းပၼ်ႁႅင်းဢႃႈ။ ၵူၼ်းၼိုင်ႈ ၵူၼ်းၼိုင်ႈလႄႈ ၶၢႆႉၵေႃႈၶၢႆႉလႄႈ ဢူတ်းဢဝ် ဢူတ်းဢဝ်ၵေႃႈ ယႃႇပေဢူတ်းဢဝ်ၼႆ မၼ်းပဵၼ်ၸိူင်ႉၼႆ။ ၼႆႉမၼ်းပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶသဵင်ႈသဵင်ႈ။ ပေႃးႁဝ်းၶႂ်ႈပေႉမၼ်းၼႆၵေႃႈ သၢၼ်ၶတ်းမၼ်းၼႃႇ။ ဢဝ်ႁဵတ်ႇႁၢၵ်ႈငဝ်ႈဢၵျွင်းသုၶလႄႈ တေႃးတိုၵ်းသႂ်ႇႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ။ ပေႃးႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ လပ်းၵႂႃႇယဝ်ႉၵေႃႈ ၽွၼ်းဢၵျူဝ်းတုၵ်ႉၶၵေႃႈ လပ်းၵႂႃႇ။ ၵိူတ်ႇၵႄႇၸဵပ်းတၢႆၵေႃႈ ဢမ်ႇမီး။ ဢၼ်ၸဵပ်းဢၼ်ၵႅၼ်ႇၼၼ်ႉ ႁဝ်းမႃးပဵၼ်ယူႇမိူဝ်ႈလဵဝ် ဢမ်ႇမီးဢႃႈ။ ဢၼ်ဝႃႈ ဢပျေႇၼၼ်ႉ ၶႂ်ႈၵႂႃႇၵေႃႈ မၼ်းဢမ်ႇၵႂႃႇဢႃႈ ဢပျေႇသီႇပုင်ႇၼၼ်ႉ။ ၵႂႃႇႁဵတ်းၵေႃႉၼိူဝ်ပုၼ်ႉၼႃႇ ၶိုၼ်ႈၵႂႃႇမိူင်းၽီပုၼ်ႉၼႃႇ။ လူဝ်ႇႁဵတ်းၵၢၼ်မၼ်းတိၵ်းတိၵ်းၵူၺ်း။ ၼိပ်ႉပၢၼ်ႇဢၼ်ဝႃႈၼႆႉ ဢမ်ႇလူဝ်ႇယွၼ်းမၼ်း တိုၼ်းၵႂႃႇႁင်းၵူၺ်းဢႃႈ။ ငၢႆႈငၢႆႈ မၼ်းယၢပ်ႇ။ ႁဵတ်းငၢႆႈ လႆႈငၢႆႈ ပဵၼ်ငၢႆႈ လႆႈယဝ်ႉ ဢမ်ႇလႆႈၶၢႆႉ ပွင်ႇၸႂ်ၼႆႉယၢပ်ႇ။ မၼ်းႁဵတ်းယၢပ်ႇလူး မၼ်းၼင်ႇၼႆ တူၺ်းတူဝ်ႁဝ်းၸႂ်ႁဝ်းၵူၺ်းၼႃႇ ႁဵတ်းငၢႆႈ လႆႈငၢႆႈ။ ပေႃးတုၵ်ႉၶသုတ်းၵႂႃႇ ပေႃးၸဵပ်းသုတ်းၵႂႃႇၵေႃႈ လႆႈဢႃႈ။ ပဵၼ်ငၢႆႈ လႆႈယဝ်ႉ ဢမ်ႇလႆႈၶၢႆႉ။ ပေႃးပဵၼ်ဢရိယႃႇၵေႃႈ ဢမ်ႇၶၢႆႉဝႃႈ။ ဢရိယႃႇၼႆႉ ပွင်ႇဝႃႈ ၵႂႃႇတၢင်းၼႃႈ ဢမ်ႇၶိုၼ်းလင်ဝႃႈ။ ၵေႃႈပွင်ႇၵႂၢမ်းတႆးႁဝ်း။ ဢမ်ႇၶိုၼ်းလင် ဢၼ်တီႈပူၼ်ႉပူၼ်ႉမႃးၼႆႉ ႁဝ်းၶိုၼ်းလင်တိၵ်းတိၵ်းဢႃႈ။ ဢေႃႈ ပေႃးႁဝ်းဢမ်ႇၶိုၼ်းလင်ၵေႃႈ ႁဝ်းၵေႃႈၵႂႃႇၸွမ်းၽြႃးမူတ်းယဝ်ႉ ဢမ်ႇလႆႈမႃးထူပ်းၵၼ်ယဝ်ႉ။ ဢေႃႈ ၵွပ်ႈပိူဝ်ႈႁဝ်းၶိုၼ်းလင်တိၵ်းတိၵ်းၼၼ်ႉၼႃႇ။ ဢေႃႈ ဝၢၼ်ႈတႄႉမိူင်းတႄႉ ႁဝ်းပဵၼ်ဢပႄႇသီႇၽုမ်ႇမိ။ ဢေႃႈ ၼႆႉ ပွင်ႇၸႂ်ယၢပ်ႇၼႆႉ မၼ်းဢမ်ႇမီးၵူၼ်းမွၵ်ႇဢႃႈ။ ဢေႃႈ လႃႈလီႈႁဵတ်းၼၼ်ႉၼႃႇ ငူမ်း မိူၼ်ၼင်ႇၵူၼ်းတႃမွတ်ႇငူမ်းၸၢင်ႉၼၼ်ႉၼႃႇ။ ဢေႃႈ ၵွင်ႈၵႂႃႇၺႃးႁၢင် ၵွင်ႈၵႂႃႇၺႃးတိၼ် ၵွင်ႈၵႂႃႇၺႃးငႃး ၼႆၼၼ်ႉၼႃႇ။ မၼ်းပဵၼ် ဢေႃႈ မၼ်းၶႂ်ႈမီးသဵၼ်ႈဝႆႉ မၼ်းၶႂ်ႈၸႃႉၸႃႉဝႆႉ မၼ်းမီးၶၢဝ်ၶၢဝ်ဝႆႉ ၼၼ်ႉၼႃႇ မိူၼ်ၵူၼ်းတႃမွတ်ႇငူမ်းၸၢင်ႉၼေႃႈ။ ဢေႃႈ ၼိုင်ႈၵေႃႉၵေႃႈဝႃႈၼိုင်ႈမဵဝ်းၼၼ်ႉၼႃႇ။ ဢေႃႈ ၵွပ်ႈပိူဝ်ႈဢမ်ႇႁူႉလႆႈႁဵတ်းၵႂႃႇၵေႃႈ မဵဝ်းဝႃႈ ဢမ်ႇလူဝ်ႇမီးသြႃႇၼႆႉ ပဵၼ်ၽြႃးၼႆ။ ဢေႃႈ ပေႃးၽြႃးတႄႉ ဢမ်ႇလူဝ်ႇ လူဝ်ႇသၢင်ႈပႃႇရမီႇႁင်းၵူၺ်း လူဝ်ႇၶျွတ်ႈပိူၼ်ႈ။ ပေႃးပဵၼ်ပုၼ်ႈတႃႇႁဝ်းႁႃး တင်းမူတ်းတင်းသဵင်ႈၼႆႉ ၼိုင်ႈ တေလႆႈဢဝ်တူဝ်ၸဝ်ႈၵဝ်ႇပူၼ်ႉၵွၼ်ႇဝႃႈ။ သွင် ပေႃးဢဝ်တူဝ်ၸဝ်ႈၵဝ်ႇပူၼ်ႉယဝ်ႉ ၼင်ႇႁိုဝ်လႄႈ ၵူၼ်းႁိမ်းႁွမ်းႁဝ်း လုၵ်ႈႁဝ်း မေးႁဝ်းၼႆႉ ပီႈၼွင်ႉႁဝ်း ၸိူဝ်ႉၶိူဝ်းႁဝ်း တေလႆႈပူၼ်ႉၸွမ်းဝႃႈ။ ဝၢႆးသေၼၼ်ႉမႃးၼႆႉၵေႃႈ ပုၼ်ႈတႃႇၵူၼ်းသႃႇသၼႃႇတင်းသဵင်ႈ ပုၼ်ႈတႃႇၵူၼ်းတင်းလူၵ်ႈ ဢၼ်ၼႆႉ ပုၼ်ႈတႃႇသႃႇဝၵ တိုၼ်းတေလႆႈမီးသြႃႇသမႃးၵူႈၵေႃႉ ယူႇလၢႆလႄႈ ဢၼ်မၼ်းယၢပ်ႇဢေႃႈ ပေႃးတေဝႃႈတႄႉ။ ဢေႃႈ ၼႆႉႁဝ်းလူဝ်ႇၶတ်းၸႂ် လူဝ်ႇႁတ်းၵႄႈ ဝေႇလႃးၶၢဝ်းယၢမ်းႁဝ်းၵေႃႈ ဢမ်ႇပေႃးႁိုင်ဢလူင်း။ ဢေႃႈ ၸႃႉမိူဝ်ႈၽုၵ်ႈၵႂႃႇၵေႃႈ မိူဝ်ႈႁိုဝ်းပေႃးတေပွၵ်ႈၵၼ်ၼၼ်ႉၼႃႇ ၵွႆးၵွႆးၽိုၵ်းၵွၼ်ႇၼေႃႈ။ ဢေႃႈ 5 ဝၼ်းၼႆႉ ပေႃးယဝ်ႉၵေႃႈ 7 ဝၼ်းၼႆႉ ပေႃးယဝ်ႉၵေႃႈ 9 ဝၼ်းၼႆႉ 15 ဝၼ်းၼႆႉ ၼၼ်ႉၼႃႇ ႁႃၶၢဝ်းယၢမ်းသုၼ်ႇတူဝ်ႁဝ်းၼၼ်ႉၼႃႇ ဢၼ်တီႈႁဝ်းႁဵတ်းယူႇ ၵူႈဝၼ်းဝၼ်းၼႆႉၵေႃႈ မၼ်းယဝ်ႉဢမ်ႇသုတ်းဢေႇပွၵ်ႈမႃးၵဝ်ႇ မိူဝ်ႈလႂ်ၵေႃႈ မၼ်းဢမ်ႇယဝ်ႉ။ မၼ်းၵေႃႈ တင်ႈတႄႇႁူႉၵႂၢမ်းမႃးထိုင်မိူဝ်ႈလဵဝ်ၵေႃႈ ၵၢၼ်ဢၼ်ဝႃႈယဝ်ႉတႄႉ မၼ်းဢမ်ႇမီး။ တေႃႇၼႆႉထိုင်တၢႆၵေႃႈ မိူၼ်ၼင်ႇၼၼ်ၼင်ႇၵဝ်ႇ။ ၵူၺ်းၵႃႈ ၵၢၼ်တီႈႁဝ်းႁဵတ်းယူႇမိူဝ်ႈလဵဝ်တႄႉၵေႃႈ ပုၼ်ႈတႃႇတူဝ်ၽႂ်တူဝ်မၼ်းၵူၺ်း။ ၸဝ်ႈ ပေႃႈၶဝ်ႁဵတ်းၵေႃႈ ပေႃႈၶဝ်မႄႈၶဝ်တေလႆႈၵူၺ်းၼင်ႇၵဝ်ႇ ၵေႃႈဢမ်ႇၽိူဝ်ႇၸဝ်ႈႁဝ်း။ ၸဝ်ႈႁဝ်းလႆႈၵေႃႈ ၸဝ်ႈႁဝ်းၵေႃႈ လိူဝ် ၵေႃႈဢမ်ႇၽိူဝ်ႇၵၼ်ၼင်ႇၵဝ်ႇ။ လိူဝ်သေဝႃႈ မွၵ်ႇၼႄသဵၼ်ႈတၢင်းၵၼ်ၵူၺ်းၼင်ႇၵဝ်ႇ။ ၵူႈၵေႃႉၵူႈၵူၼ်းၼႆႉၵေႃႈ ဝၼ်းမိူဝ်ႈၼႆႉၼႆႉၵေႃႈ ၵေႃႈ ပွၵ်ႈမိူဝ်းၵေႃႈ မိူဝ်းႁဵတ်းၵၢၼ်ႁိူၼ်းၵေႃႈလႆႈၶႃႈ။ လႆႈယူႇ ဝၼ်းလႂ်သွင်ပွၵ်ႈ ယႃႇပေယွမ်းဢႃႈ။ ဢေႃႈ ပေႃးၶိင်ႇပေႃးပူၼ်ႉ ၶိင်ႇၶၢဝ်းယၢမ်းႁဝ်း ဢမ်ႇမီးၵၢၼ်သင်ယဝ်ႉၼႆၵေႃႈ ပႂ်ႉၸဝ်ႉပႂ်ႉၶမ်ႈ ႁဵတ်းမၼ်ႈမၼ်ႈ။ ဢေႃႈ ၵၢင်ဝၼ်းတႄႉ ဢမ်ႇတၼ်းၼႃႇၼႃႇ။ ၵၢင်ဝၼ်းတႄႉ ဢမ်ႇတၼ်းပဵၼ်သင် ၵေႃႈၽယႃးယၢမ်းၽိုၵ်း ယႃႇပေၵိၼ်ၼမ်ဢႃႈ။ ဢေႃႈ ယႃႇပေၵိၼ်ၼမ် ပေႃးၵိၼ်ၼမ် ပေႃးပႂ်ႉၸဝ်ႉမၼ်း ၶႂ်ႈလၵ်းတိၵ်းတိၵ်းဢႃႈ ၼေႃႈ။ ပေႃးယိူၼ်ႉလႆႈတႄႉ ပေႃးပူၼ်ႉဝႆႉဝၼ်းၵႂႃႇတႄႉ ဢမ်ႇလူဝ်ႇၵိၼ်ဢႃႈ။ ဢေႃႈ ပေႃးဢူတ်းလႆႈ ၽိုၵ်းတူၺ်းဢႃႈ။ ၵူၺ်းၵႃႈ ပေႃးႁဝ်းႁဵတ်းၵၢၼ်ၼမ်တႄႉၵေႃႈ ပဵၼ်မဵဝ်းၼိုင်ႈ။ ဢေႃႈ ပေႃးပႂ်ႉၶမ်ႈ ပေႃးပွၵ်ႈၵႂႃႇႁိူၼ်းၵေႃႈ ၵိၼ်ဢၼ်ဝဝ်းဝဝ်းဢိတ်းၼိုင်ႈ။ ဢေႃႈ ထိၼမိတ်ႉထမၼ်းႁႅင်း ပေႃးၵိၼ်ၼမ်ၵေႃႈ ႁဝ်းပွၵ်ႈၵႂႃႇႁေႃၵႂႃႇႁိူၼ်းၵေႃႈ ဝၼ်းလႂ်သွင်ပွၵ်ႈ ယႃႇပေမၼ်းယွမ်း ႁဵတ်းမၼ်းမႃး။ ဢၼ်တီႈႁဵတ်းပၼ်ၵႂႃႇၵေႃႈမီးယူႇ မီးၼေႃႈ ၼႆဝႆႉၼေႃႈ ဢၼ်တီႈၼင်ႈတြႃးၼႆႉ ႁဵတ်းသႂ်ႇမဵမ်းၵႂႃႇ လႄႈၵေႃႈ ၸႅၵ်ႇၵၼ်ၼႃႇ။ ပႂ်ႉၸဝ်ႉပႂ်ႉၶမ်ႈမႃးၵေႃႈ မိူၼ်ဢၼ်ၼႆႉ ထွမ်ႇႁႂ်ႈၵေႃႈႁဵတ်းၵႂႃႇ။ ပေႃးမိူဝ်ႈလႂ်ႁဝ်းပေႉတူဝ်ပေႉၸႂ် ဢဝ်ၽွမ်ႉၵၼ် ဢဝ်ၸႂ်တူၵ်း ဢဝ် ႁဵတ်းယူႇႁင်းၵူၺ်းၵေႃႈ မၼ်းမီးၵေႃႉမီးၵူႈၼႆႉ မၼ်းမေႃမီးလူး။ ၼီႇဝရၼ မၼ်းယႃႉၼၼ်ႉၼႃႇ၊ မၼ်းယႃႉ မၼ်းၵဝ်းႁဝ်းၼၼ်ႉၼႃႇ။ ပေႃးပဵၼ်ၸိူင်ႉၼႆၵေႃႈ ပေႃးမီးႁႅင်းၸႂ်မိူဝ်ႈလႂ်ၼႆၵေႃႈ သမ်ႉ ၸုင်ၸၼ်ၵၼ်ၼႆႉ မႃးႁဵတ်းထႅင်ႈၼႆႉ ၸူၼ်းၵၼ်မႃးႁဵတ်းထႅင်ႈၼႆႉ မၼ်းလူဝ်ႇႁဵတ်းတႄႉတႄႉၼင်ႇၵဝ်ႇ။ တြႃးၼႆႉၵေႃႈ ပေႃးႁဝ်းဝႆႉဝႃႈဝၢင်းတႄႉတႄႉ ႁဝ်းဢမ်ႇလႆႈၼင်ႇၵဝ်ႇ။ ႁဝ်းပွၵ်ႈႁေႃပွၵ်ႈႁိူၼ်းၵေႃႈ ႁဵတ်းမၼ်ႈမၼ်ႈ။ ဢမ်ႇၼၼ်ၵေႃႈ ပေႃးႁဝ်းၽွမ်ႉမိူဝ်ႈလႂ်ၵေႃႈ ႁဝ်းၵေႃႈ ၵႆႉၵႆႉမႃးၶဝ်ႈ ၵႆႉၵႆႉမႃးႁဵတ်း ၸွမ်းၼႆႉ မၼ်းၵေႃႈလီၼၼ်ႉၼႃႇ။ ပေႃးႁဝ်းယၢၼ်ႁေႃယၢၼ်ႁိူၼ်း ႁဝ်းယၢၼ်တီႈမိုတ်ႈတီႈၵူၺ်းႁဝ်းၵေႃႈ မၼ်းၵေႃႈဢယုမ်ႇပႅဝ်ႉၼႃႇ။ ၸႂ်ႈၶႃႈ။ မၼ်းၵေႃႈၸႂ်ၼိမ်ၼိတ်ႉၼိုင်ႈ။ ဢေႃႈ ပေႃးဢမ်ႇၸႂ်ႈယူႇတီႈႁိူၼ်းၼႆႉ မၼ်းသုၵ်ႉသၵ်ႉၼႃႇၼေႃႈ။ ဢေႃႈ ၼေႃႈ မၼ်းၽႃႈယၢပ်ႇတႄႉတႄႉ ယူႇတီႈႁေႃတီႈႁိူၼ်းၼႆႉ။ ဢေႃႈ ၵေႃႈဢမ်ႇမီးသင် မိူဝ်ႈၼႆႉ ပေႃးဢမ်ႇမီးၽႂ်ထၢမ်သင်ၵေႃႈ ထိုင်သူမ်ၵူၼ်းဝေးလႃးၼေႃႈ။ ၵမ်းၵေႃႈ ၵႄႈၶဝ်တေလႆႈလိုဝ်ႈၵၼ် မိူဝ်ႈၽုၵ်ႈၶမ်ႈ တေလႆႈတိုၼ်ႇၸဝ်ႉထႅင်ႈ။ ဢေႃႈ။ ဢရိယႃႇၸဝ်ႈၽူႈၸဝ်ႈၸဝ်ႈၶႃႈ။ ဢရိယႃႇၸဝ်ႈၽူႈၸဝ်ႈၸဝ်ႈၶႃႈ။ ၼႂ်းယၢမ်းမိူဝ်ႈလႂ်ၵေႃႈလီ။ ၼႂ်းယၢမ်းမိူဝ်ႈလႂ်ၵေႃႈလီ။ ဢၼ်ၶႃႈဢမ်ႇႁူႉသေလႄႈ။ ဢၼ်ၶႃႈဢမ်ႇႁူႉသေလႄႈ။ တၵ်ႉၵၢၼ်ႇ ၵူႈသၢမ်ပိူင်။ တၵ်ႉၵၢၼ်ႇ ၵူႈသၢမ်ပိူင်။ လႆႈဝူၼ်ႉၽိတ်း။ လႆႈဝူၼ်ႉၽိတ်း။ လႆႈလၢတ်ႈၽိတ်း။ လႆႈလၢတ်ႈၽိတ်း။ လႆႈႁဵတ်းၽိတ်းမႃးၸိူဝ်းၼၼ်ႉ။ လႆႈႁဵတ်းၽိတ်းမႃးၸိူဝ်းၼၼ်ႉ။ ၶႅၼ်းတေႃႈ။ ၶႅၼ်းတေႃႈ။ ပွႆႇဝၢင်း။ ပူတ်းပွႆႇဝၢင်း။ ႁပ်ႉဢဝ်ၶဝ်ၶဝ်။ ႁပ်ႉဢဝ်ၶဝ်ၶဝ်။ ယႃႇႁႂ်ႈပဵၼ်။ ယႃႇႁႂ်ႈပဵၼ်။ ဢၼ်တရၢႆးလူင်။ ဢၼ်တရၢႆးလူင်။ ဢၼ်ၼိတၵ်ႉ။ ဢၼ်ၼိတၵ်ႉ။ ၼႃႈၽူႈၼိပ်ႉပၢၼ်ႇၼၼ်ႉ။ ၼႃႈၽူႈၼိပ်ႉပၢၼ်ႇၼၼ်ႉ။ သၼ်ႇတိၶႃႈၼေႃႈ။ သၼ်ႇတိၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႂ်းယၢမ်းၼႆႉၸိုင် ၶႃႈႁဝ်းၵေႃႈပဵၼ်သြႃႇသုမႃး ၶႃႈႁဝ်းပေႃးႁုၼ်ထီး ဝိၸိတထမ်ႇမ တၢင်ႇတူဝ်ဢရိယႃႇၸဝ်ႈၶဝ် ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႂ်းယၢမ်းၼႆႉ သင်ဝႃႈ ၸဝ်ႈႁဝ်းၶဝ် ၵူႈၸဝ်ႈၵူႈပႃး ယေႃးၵီႇၶဝ် ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်းၼႆၵေႃႈ ၸဝ်ႈႁဝ်း ၵေႃႉတၢင်တူဝ် ဝတ်ႉထၼတႃႇ ဝိပသ်သၼႃႇၵမ်ႇမထၢၼ်း တီႈၼႆႈၼႆလႄႈ ဝႆႉၸႂ် ႁတ်းႁတ်းႁၢၼ်ႁၢၼ်သေ ၽႃႇဝတြႃးပၺ်ႇၺႃႇ ႁႂ်ႈလႆႈပဵၼ် ဢၼ်တရၢႆး ဢၼ်ႁပ်ႉတၢပ်ႈ မၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈၸူၼ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ ႁႂ်ႈလႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈၼႆႉ ပၢၼ်ၼႆႉ ႁင်းၽႂ်ႁင်းမၼ်း ႁႂ်ႈလႆႈႁပ်ႉဝႆႉ ၽူၼ်ၺၢၼ်ႇ ႁပ်ႉၶၢမ်ႇပူၼ်ႉၼိပ်ႉပၢၼ်ႇ ၵတ်းယဵၼ် ၵူႈၵေႃႉၵူႈၵူၼ်း သေၵမ်းလူၺ်ႈတႃႉၼေႃႈ။